သူး ပီႈႁဝ်းၼွင်ႉမႃး ၵွပ်ႈၸွမ်းယဝ်ႉၼေႃႈ ပီႈၸၢႆးယဝ်ႉၼႃႇ ပီႈႁဝ်းၽႃႉတဵင်ႈၸွႆႈသုၶပႃး မႂ်ႇသုင်ပီႈၵႂႃႇလႆႈမီးၵေႃႉၵႂၢင်ႈၶႃႈ ၸင်ႇႁႂ်ႈၸႂ်လႆႈသၢင်ႇၵႂႃႇ ၵိၼ်ၶဝ်ႈၵုမ်ႇမေႃႇ ယူႇႁိူၼ်းႁူမ်ႈၸွမ်း သူႁေလႄႈၼႃႇ လႄႈၼႃႇ။ ငူးဢမ်ႇၸၢင်ႈပႆ ၵႆႇဢမ်ႇၸၢင်ႈလိူၼ်ႈ၊ ငူးႁၼ်ၶွင်ၵႆႇ ၵႆႇႁၼ်တိၼ်ငူး၊ ငူးလိူမ်ထႃႈၶွၼ်ႉ ယွၼ်ႉပိူဝ်ႈဢိူၼ်ႇလိူၼ်၊ ငူးလိူမ်ပႂ်ႉဢုမ်ႇၶဵတ်ႇ ႁူဝ်ယဵတ်ႇၵေႃႈႁၢင်ၶူတ်း၊ ငူးလူင်လႆႈၺႃးၶွၼ်ႉ ယွၼ်ႉပိူဝ်ႈထၢင်ႇလႆႈၵိၼ်၊ ငူးလိူမ်ပႂ်ႉဢိုၼ်ၽၢၼ် ၼူၵ်ႉယၢင်ႈဢၢၼ်းတီႉပႃၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီးသီႇဝိၸႆး၊ ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီး တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီးသီႇဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်ႇ ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶႃႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃႉၵဵဝ်ႇၸၢၵ်ႈ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁွတ်ႈၽႅဝ်ပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်ပၢႆ ပေႃႈလုၵ်ႈလၢၼ် ပီႈၼွင်ႉတႆး ၵွပ်ႈပိူဝ်ႈမီးမၵ်ႉႁူဝ်ၸႂ် တဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၵ်ႉႁူဝ်ၸႂ် ပီႈၼွင်ႉတႆး လႆႈပဵၼ်သႅင်ၾႆး ၶူဝ်ငိုၼ်းႁၢဝ်ၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵုသူဝ်ႇငိုၼ်းၵုသူဝ်ႇၶမ်း ၵၢႆႇပၼ်လုၵ်ႈလၢၼ် ပီႈၼွင်ႉတႆး လႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ် ပိုၼ်ၽႄႈလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ ထွမ်ႇတဵဝ်းငဝ်း တေႃႇထိုင်ပၢႆ ၼဵၵ်းတိတ်းတၢမ်း ၸႃႇၵ ၸႅၵ်ႇမႅင်ႇ ၽႄႈသျႄးပၼ်ယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ်ယႂ်ႇယႂ်ႇၼမ်ၼမ်ၶႃႈ။ တၢင်းမင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ႁႂ်ႈပီႈၼွင်ႉဢမျႃးႁဝ်းၶႃႈ ၸဵဝ်းလႆႈႁူပ်ႉထူပ်းထိုၵ်ႇၺႃး တၢင်းယူႇလီ တၢင်းမၢၵ်ႈမီးမဝ်းၵႃး သၼ်ႇတႃႇၵၢင်ၸႂ် တီႈၵဵဝ်ႇၸႃး ပၢတ်ႉထၼႃႇ ပၵ်းပိူင်ယိူင်းမၢႆ ၸမ်ၵႆတၢၼ်ႇလႂ်ၵေႃႈ ၸဵဝ်းၵႂႃႇႁွတ်ႈၵႂႃႇၽႅဝ် ႁွတ်ႈၽႅဝ်ယဝ်ႉၼႆၵေႃႈ ႁႂ်ႈလႆႈၸႂ်ၸၢမ်း ႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ် ၶိင်းသထေး ၼၢႆးသထေး ၽူဝ်မေးၵေႃႈ ႁႂ်ႈယူႇလူၺ်ႈၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ်ၵေႃႈ ႁၢင်ႈလီလႅပ်ႈလဝ်းပၢၼ် ၵူၼ်းႁဝ်းၸေးၸုင် ဢႃႇယုၽွၼ်းလီ မျႃႉထွၵ်ႈမျွၵ်ႈပၼ် ႁႂ်ႈပီႈၼွင်ႉဢမျႃး ယူႇလီမၢၵ်ႈမီးသေလႄႈ မီးၸူၵ်ႈမီးလၢပ်ႈ ပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢင်ႈယိူင်းမၢႆ လႆႈပဵၼ်ၶိင်းသထေး ၼၢႆးသထေး မီးဢုၵ်ႉၸႃႇပိၵ်ႉၸေး လိူဝ်ၵိၼ်လိူဝ်ၸႂ်ႉ လိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ ၶႅၼ်းတေႃႈ ႁႂ်ႈလႆႈၵမ်ႉထွၵ်ႈတေႃႇ ပုတ်ႉထသႃႇသၼႃႇ ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၵဵဝ်ႇၸႃႇလွင်ႈလႂ်ၵေႃႈ ဢမ်ႇၽိတ်းပိူင်ႈႁိုင် ၵိူင်ႇမၢႆမီႈဝၢၼ်ႈမိူင်း တၢင်းႁိူင်းပိူင်းသႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ ၶႅမ်ႉလီၼႃႇ မီးႁိရိဢေႃးတပ်ႉပႃႇ တၢင်းလီဢၢႆတေႃႇဝူတ်ႈတေႃႇၵၢမ်ႇ တၢင်းလီဢၢႆတေႃႇ တၢင်းမိူၵ်ႈတၢင်းလိူင်ႇ ၵူႈသမ်ႇၵူႈလွင်ႈ ႁႂ်ႈပီႈၼွင်ႉတႆး ၸေးၸုင်တဵမ်ထူၼ်ႈ ၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ယွၼ်းသူးႁႂ်ႈမၼ်းတူဝ်ႈတၢင်းႁွၼ်မႃး ႁႂ်ႈပႃးတီႈၼႂ်းၽိူၼ်တႃႇသေႇ။ ပုၼ်ႈတႃႇတေဢိမ်ႇတေလိုမ်းတႄႉ ၸၢႆးႁွၼ်လႃႈ ပေႁႂ်ႈမၼ်းၵၢတ်ႇ ႁႂ်ႈလႆႈၺႃးၵူႈတႃႇတႃႇ ၵွပ်ႈပိူဝ်ႈမၼ်းဝၢၼ်ၼႃႇၼႃႇ။ ၼမ်ႉၽိတ်ႉၽူး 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 ဢိူဝ်ႈ ၼမ်ႉၽိတ်ႉၽူး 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 ဢိူဝ်ႈ ၼမ်ႉၽိတ်ႉၽူး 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 ဢိူဝ်ႈ ၼမ်ႉၽိတ်ႉၽူး။ မႃးလႄႈ ၸိမ်းတူၺ်းၼမ်ႉၽိတ်ႉၽူး မႃးလႄႈ ၸိမ်းတူၺ်းၼမ်ႉၽိတ်ႉ တႃလႅင် သႂ်ႇထူဝ်ႇၼဝ်ႈ ႁႂ်ႈမၼ်းဢူၼ်ႈဢူၼ်ႈ သႂ်ႇမၢၵ်ႇၽိတ်ႉ ႁႂ်ႈမၼ်းၽဵတ်းၽဵတ်း ၽွင်ထူဝ်ႇလိၼ်ၶူၼ်ႇၽွၵ်ႈသႂ်ႇ ပဵၼ်တၢင်းၵိၼ်တႆး ၽၵ်းတႆးဢွၼ်ႇဝၢၼ်ဝၢၼ်။ ၼမ်ႉၽိတ်ႉၽူး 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 ဢိူဝ်ႈ ၼမ်ႉၽိတ်ႉၽူး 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 ဢိူဝ်ႈ ၼမ်ႉၽိတ်ႉၽူး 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 ဢိူဝ်ႈ ၼမ်ႉၽိတ်ႉၽူး။ မႃးလႄႈ ၸိမ်းတူၺ်းၼမ်ႉၽိတ်ႉၽူး မႃးလႄႈ ၸိမ်းတူၺ်းၼမ်ႉၽိတ်ႉ တႃလႅင် သႂ်ႇထူဝ်ႇၼဝ်ႈ ႁႂ်ႈမၼ်းဢူၼ်ႈဢူၼ်ႈ သႂ်ႇမၢၵ်ႇၽိတ်ႉ ႁႂ်ႈမၼ်းၽဵတ်းၽဵတ်း ၽွင်ထူဝ်ႇလိၼ်ၶူၼ်ႇၽုၵ်ႈသႂ်ႇ ပဵၼ်တၢင်းၵိၼ်တႆး ၽၵ်းတႆးဢွၼ်ႇဝၢၼ်ဝၢၼ်။ ၵပ်းၵိၼ်ၽၵ်းလိူၼ် ၵၼ်ထူဝ်ႇ ၽၵ်းလၢင်ၶူၼ် ၽၵ်းၵၢၼ်ၸေႃႇ ၽၵ်းၼွၵ်ႈမႂ်ႇ ၵွၵ်ႇၽၵ်းၶႅဝ်တွင် ႁွမ်လူၼ်ႉၽူၼ်ၽဵၼ်ႇ ၽၵ်းၵီႈၼႃး ႁၢင်ႈလီလီတူၺ်း ၽၵ်းမၼ်းၼႃး ၽၵ်းပိင်ႇတဝ်ႇၸိုၼ်ႈ ၽၵ်းတွင်ႇတၢတ်ႇ ၽၵ်းၵၢတ်ႇ ၽၵ်းႁၢပ်ႇ ၽၵ်းၸွၼ်ၽိူင်ႈ ၽၵ်းၶႅင် ဝူၺ်ႇငူင်ႈ ဝူၺ်ႇငူင်ႈ ၼႂ်းၶူၵ်ႉလီၼွၼ်း ၼႂ်းၶူၵ်ႉလမ်ႇဢွၼ်ႇ သိုဝ်ႉမႃးမိူဝ်ႈလိူၼ်သီႇ။ တႆး ၽၵ်းတႆးဢွၼ်ႇဝၢၼ်ဝၢၼ် ၵမ်းၼႆႉ ၽၵ်းႁၢမ်းတင်ႈပွၵ်ႈသဵဝ်ႈ ၼႂ်းပႆပီ ၸင်ႇၵႅၼ်ႇၸိုင်ႈ ၽၵ်းမီးႁၢင်ႈတႆး တင်းၽၵ်းယၢၼ် ၽၵ်းၵၢတ်ႇၽိူၵ်ႇဝႃႇ တင်းၽႄၽၢၼ်း မွၵ်ႇၸမ်ပေဝႃႈ ၼမ်ႉယႃႈႁႆႈ ၽၵ်းဝႃႈ ၽၵ်းႁီႈ ၽၵ်းၵၢၼ်ၵၢပ်ႇ မၢၵ်ႇၼူၺ်ႇမၢၵ်ႇၼွတ်ႈ ၽၵ်းၶီႈႁိူၼ်း ၽၵ်းတူၼ်ႈဝူၺ်ႇလူင် ဝူၺ်ႇလူင် ၼႂ်းၶူင်းလီဢွၼ်ႇ ၼႂ်းၶူင်းလမ်ဢွၼ်ႇ လိူင်ႈမူတ်းသဵင်ႈ ပေႃးလႄႈ ယင်းၵိၼ် ၼမ်ႉၽိတ်ႉမူး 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 ဢိူဝ်ႈ ၼမ်ႉၽိတ်ႉမူး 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 ဢိူဝ်ႈ ၼမ်ႉၽိတ်ႉမူး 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 ဢိူဝ်ႈ ၼမ်ႉၽိတ်ႉမူး။ ၵပ်းၽၵ်းတမ်လၢႆး ၽၵ်းၵၢတ်ႇယေႃႈ ၽၵ်းဢၢၼ်ႇဢွၼ်ႇ တင်းမႆႉၵုၺ်း ပီႈၵူၺ်းလႄႈ ၽၵ်းၶူမ်ႇၽၢတ်ႇ ယွၼ်ႉၽၵ်းၵႃႈ ၽၵ်းၸႃႉၼိူဝ်ဝႃႈ ၽၵ်းၶီႈမူ မႂ်ႇမႆႈလဵင်ႉမႃး ၽႃႇမိုဝ်းၽီ ၵိၼ်ယိုမ်ႈ ၵိၼ်ယိုမ်ႈ တူၺ်းၼႃႈၵၼ် မၢင်ၵမ်းလိုမ်းပေႃး ဢဝ်တွင်းၵႂႃႇ ဢိုၵ်းၼိုၵ်း ယူႇၼႂ်းပုၵ်ႉ ၼမ်ႉၽိတ်ႉၽူး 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 ဢိူဝ်ႈ ၼမ်ႉၽိတ်ႉၽူး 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 ၼမ်ႉၽိတ်ႉၽူး ၼမ်ႉၽိတ်ႉၽူး။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062-649-9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶဝ် ထိုင်ၶိင်ႇၼႃႇလီႇၵွင်မွင်းယၢမ်းမႅတ်ႈယဝ်ႉၶႃႈ။ ၶႃႈ ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈမႂ်ႇသုင်ၶႃႈ။ ၵူမ်ႈၵွမ်ႈၼွမ်းဝႆႈ တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 ၶျႄး သိုပ်ႇထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈၼေႃႈ။ ၼဵၵ်းတိတ်းတၢမ်း ၸႃႇၵႃႇ ၸႅၵ်ႇမႅင်ႇၽႄႈ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ တေလီတေၵျႃႉၸိူဝ်ႉၸႃႉ ႁဝ်းၶႃႈပဵၼ်လုၵ်ႈလၢၼ်ပီႈၼွင်ႉတႆး ဢမ်ႇလႆႈပွႆႇပလၢင်ႇပဵၼ်ယုၵ်ႉယၢၵ်ႈယိူဝ်ႈယႃႈ ဢမ်ႇလႆႈလီဝိူဝ်ႇလီၸင်းလီၸၢၼ်း ဢမ်ႇလႆႈပၢႆႈပႅတ်ႈၵႂႃႇတၢင်းၼႃႈ ႁႂ်ႈပီႈၼွင်ႉတႆးႁဝ်းၶႃႈ တူၵ်းယူႇဝၢၼ်ႈမိူင်းလႂ် ၽႃႇသႃႇလႂ် ၸိူဝ်ႉၶိူဝ်းလႂ် ၼႃႈၵၢၼ်လႂ် ၶိင်ႇၼႃႇလီႇၵွင်မွင်းယၢမ်းလႂ်သေတႃႉၼႆၵေႃႈ ၸႂ်မီးတၢင်းႁၵ်ႉပႅင်း ၼိူဝ်ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ပီႈၸေး ဢယေးယႂ်ႇ ၶွင်ၸိူဝ်ႉၶိူဝ်းတႆး ၸွမ်းၵၼ်လႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ၶွပ်ႈၶုၼ်းမုၼ်တၢင်ႇယႂ်ႇယႂ်ႇ ၼမ်ၼမ်မဝ်ၵႃႈ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၸဝ်ႈတႃႇၼ ၸဝ်ႈဝေႇယႃႇဝိၸ ၸဝ်ႈတၵႃႇ တီႈလႆႈႁူမ်ႁွမ်းပွင် ပီႈၸေးဝုတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ် ၼႂ်းပၢင်ပွႆးပိၼ်ႇလၢႆး သၢင်ႈၵၢၼ်းၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ် ပီႈသြႃႇလီသြႃႇမျၢတ်ႈ တပႄးၼင်ႈပၢတ်ႇၼိုင်ႈ မိုဝ်းၽၢႆႇၶႂႃ လၵ်ႉသမႃးလူင်ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီၶႃႈ။ ၸဝ်ႈႁဝ်းၶႃႈ ဢၼ်ၼႆႉလႆႈၵွၼ်းၵျွင်း ယူႇတီႈၵျွင်းပုတ်ႉထပၢတ်ႈၽႃၼၢမ် ဢိူင်ႇပႃႇၽႆႇတူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း မိူင်းထႆးပွတ်းႁွင်ႇ ၸိုင်ႈထႆးၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႄၸၢပ်ႈၵၼ် တၢင်းလမ်းပၢင်း ၼႄၸၢပ်ႈၵၼ် တၢင်းမႄႈႁွင်ႈသွၼ် တၢင်းၵဵင်းမႆႇ ၼႆၶႃႈၼေႃႈ။ ယူႇတီႈၸႄႈတွၼ်ႈလမ်းပုၼ်းၶႃႈ။ ၸဝ်ႈႁဝ်းလႆႈလွၼ်ႉၵႂႃႇ မိူဝ်ႈဝၼ်းတီႈ 3 လိူၼ်မီးၼႃး ၼႂ်းပီသႃႇသၼႃႇ 2520 ဝၼ်းၼၼ်ႉ သိုဝ်ႈတၢင်းၵျႃႇသပတေး ဝၼ်းၽတ်းတီႈ 3 လိူၼ်မီးၼႃး ႁူၺ်ႈတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵႃႈ ပုတ်ႉထသႃႇသၼႃႇ 2520 တႄႇဢဝ်မိူဝ်ႈၼၼ်ႉ တေႃႇပေႃးထိုင်ဝၼ်းမိူဝ်ႈၼႆႉ ပီသႃႇသၼႃႇ 2569 ဝႃႇယဝ်ႉ။ ၸဝ်ႈႁဝ်းလွၼ်ႉၵႂႃႇပဵၼ်ၽွင်းယၢမ်း 49 ပီယဝ်ႉ။ ၶၢပ်ႈႁၢင်ႈၵႃႇယတူဝ်ၸဝ်ႈႁဝ်းၶႃႈ ဢမ်ႇတူႇဢမ်ႇၼဝ်ႈ ဢမ်ႇတူႇဢမ်ႇလၢၼ်ႇ ဢမ်ႇလီဝိူဝ်ႇလီၸင်းလီၸၢၼ်ႇ ၸဝ်ႈႁဝ်းမီးတၢင်းပၢတ်ႉထၼႃႇ တႃႇတီႈတေၵိင်းယူႇၼႂ်းၵွမ်ႈမၢၼ်ႈ တပႄးတပၢၼ်း ၶုပ်ႉၵၢၼ်ႇဝၢၼ်ႈဝႆႈ ဢမ်ႇဝႃႈတပႄးတပၢၼ်း တီႈယူႇၼႂ်းလူၵ်ႈလေႃးၵီႇယ လေႃးၵုတ်ႉတရ ၼႂ်းလေႃးၵၼႆႉ တီႈၼပ်ႉယမ်ၵူဝ်းၵႂၢႆႇတေႃႇၸဝ်ႈႁဝ်းၶႃႈ လႆႈဢဝ်ၶမ်းၼႆႉၶႃႈ ၸပ်းတူဝ်ၸဝ်ႈႁဝ်းၶႃႈဝႆႉ ပေႃးထိုင်ၽွင်းယၢမ်းဝၼ်းတီႈ 3 လိူၼ်မီးၼႃး ၶူးၵူၼ်းဝူၼ်ႉထိုင်ပႃႇရမီႇၶူးဝႃးၸဝ်ႈႁဝ်းၶႃႈၼႆၵေႃႈ ၵူၼ်းၵူႈဝၢၼ်ႈၵူႈမိူင်း ၵူႈၸိူဝ်ႉၶိူဝ်း ၵူႈသႃႇသၵူႈၽႃႇသႃႇ တႃႇတီႈတေဝိၼ်ဝၢႆႇၵႂႃႇ တီႈၵျွင်းပုတ်ႉထပၢတ်ႈ ၽႃၼၢမ်ဢိူင်ႇ ပႃႇၽႆႇတူင်ႇဝဵင်း လီႇၸေႇတွၼ်ႇ လမ်းပုၼ်း သီႇၼႃႈမိူင်းပႅတ်ႇၽၢႆႇ ဝိၼ်ဝၢႆႇၵႂႃႇ ၸူႉတုမ်ပွင်းလေႃး ပႂ်ႉထႃႈၵူမ်ႈၵွမ်းၼွမ်းဝႆႈ တေႃႇပႃႇရမီႇၶူးဝႃးၸဝ်ႈႁဝ်းၶႃႈ။ ၸဝ်ႈႁဝ်းၶႃႈ တေဢွၵ်ႇမႃးလဵပ်ႈဝဵင်းၵျွင်း သၢမ်ပၢတ်ႈ လဵပ်ႈထမ်ႇမယုင်ႇသၢမ်ပၢတ်ႈယဝ်ႉၼႆလႄႈ ႁႂ်ႈၵူၼ်းဢမျႃးတင်းၼမ် လႆႈၵူမ်ႈလႆႈၵွမ်း လႆႈၼွမ်းလႆႈဝႆႈ လႆႈသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ သီႇလပႃႇရမီႇ ၽႃႇဝၼႃႇပႃႇရမီႇ တႃႇတီႈၽဵဝ်ႈသဵၼ်ႈတၢင်း ႁဵတ်းဢၢင်ႈသၢင်ႈပွင်လူင်း ဢလၢင်းႁဵတ်းဝႆႉထႃႈ ၼႂ်းၸၢတ်ႈပၢၼ်ၵူၼ်းႁဝ်းၶႃႈ တႃႇမိူဝ်ႈၼႆႉမိူဝ်းၼႃႈ တႃႇၸၢတ်ႈၼႆႉၸၢတ်ႈၼႃႈ တႃႇပီၼႆႉပီၼႃႈ ပၢၼ်ၵူၼ်းႁဝ်းၶႃႈ တႃႇတီႈတေလႆႈႁဵတ်းဢၢင်ႈသၢင်ႈပွင် ႁဵတ်းလႆႈ ဝူၼ်ႉလႆႈ သၢင်ႈလႆႈ ပွင်လႆႈ မိူဝ်ႈတိုၵ်ႉပဵၼ်ၵူၼ်းယူႇၶႃႈ။ ၵွပ်ႈပိူဝ်ႈႁဝ်းမီးၵႃႇယ ဝၸီႇ မၼေႃးၵမ်ႇ ၵိရိယႃႇ တၢင်းပဵၼ်ၵူၼ်းႁဝ်းမီး 32 ယိူင်ႈ 32 ပိူင်ၶႃႈ။ မီးတိၼ်မီးမိုဝ်း ႁဵတ်းမႃးႁႃလႆႈ ႁူႉၸၵ်းၵတ်ႉ ႁူႉၸၵ်းမႆႈ ႁူႉၸၵ်းၼႃႇ ႁူႉၸၵ်းတႃႇတီႈတေႁဵတ်းဢၢင်ႈသၢင်ႈပွင် တၢင်းလီတၢင်းႁၢႆႉ ၼႂ်းပၢၼ်ၵူၼ်း ပေႃးလႆႈပဵၼ်ၽီၵႂႃႇယဝ်ႉ ပေႃးႁဝ်းၵေႃႈတေလႆႈပဵၼ်ၽီလီ ၽီမျၢတ်ႈ ၽီထွတ်ႈ ၽီမျၢတ်ႈ ၸိူဝ်းၸႃႉလႆႈႁဵတ်းဢၢင်ႈသၢင်ႈပွင်ဝႆႉ။ မိူဝ်ႈပဵၼ်ၵူၼ်း လႆႈႁဵတ်းဢၢင်ႈသၢင်ႈပွင်ႁင်ႁေမဵဝ်း ယူႇလၢႆးၵိၼ်လူင် ယူႇလူင်ၵိၼ်လၢႆး ပႅတ်ႈလၢႆႈၵႂႃႇပဵၼ်ဝၼ်းဝၼ်း တႃႇတီႈတေပေႃးလႆႈလူႉႁၢႆတၢႆပဵၼ်ၽီၵႂႃႇ။ မိူဝ်ႈတေတၢႆၵေႃႈ တူၵ်းတၢင်းၶၢၼ်ၸႂ်ၶႃႈ ၼွင်ႇတႃႉဢၼ်ၼၼ်ႉ ၼွင်ႇတႃႉဢၼ်ၼႆႉ ဢမ်ႇပႆႇတၢၼ်ႇလီတၢႆၵေႃႈတၢႆ တူၵ်းတၢင်းယၢပ်ႇၵိၼ်းၶၢၼ်ၸႂ် ၼၼ်ႉၵွပ်ႈပိူဝ်ႈဢမ်ႇလႆႈႁဵတ်းၵၢၼ်လီၵွင်ႈမူႇၵုသူဝ်ႇႁင်ႁေမဵဝ်း လူႉႁၢႆတၢႆပႅတ်ႈ ပႅတ်ႈၶၢပ်ႈႁၢင်ႈတူဝ်ၶိင်း ပၼ်တၢင်းသုၵ်ႉသၵ်ႉဝႆႉ ပၼ်လုၵ်ႈပၼ်လၢၼ် တေႃႇပီႈတေႃႇၼွင်ႉထႅင်ႈ ၵႂႃႇပဵၼ်ၽီၵေႃႈပဵၼ်ၽီ ၽၢၼ်ပီႈၽၢၼ်ၼွင်ႉ ၽၢၼ်ႁိူၼ်းၽၢၼ်ယေး ၽၢၼ်ဢုၵ်ႉၸႃႇပိၵ်ႉၸေး တီႈယူႇတီႈၵိၼ်တီႈသဝ်းၵေႃႈမီး မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈတိုၵ်ႉပဵၼ်ၵူၼ်းယူႇၵေႃႈ လႆႈႁဵတ်းဢၢင်ႈသၢင်ႈပွင်ဝႆႉ လႆႈၵျၢင်ႉလႆႈၵမ်လႆႈၼပ်ႉယမ် တႃႇဝုၼ်ႇပုၼ်ႈၽွၼ်း တေပဵၼ်ပုၼ်ႈၽွၼ်းလီတေႃႇၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း။ ပေႃးၸိူင်ႉၼင်ႇၼၼ် ၼိုင်ႈပီၼိုင်ႈပွၵ်ႈ ထိုင်လႆႈယုၵ်ႉဢဝ်ပႃႇရမီႇၶူးဝႃးၸဝ်ႈႁဝ်းၶႃႈ မႃးပဵၼ်ပၢင်ပွႆး ၵိၼ်ယႂ်ႇတၢၼ်းလူင် တႃႇဝုၼ်ႇပုၼ်ႈၽွၼ်း ၵူၼ်းၼႂ်းမိူင်းၶူင်းၵၢင် လႆႈသၢင်ႈပႃႇရမီႇႁူမ်ႈႁွမ်းပွင်ၵၼ် ၽူႈယႂ်ႇၵူၼ်းလူင် ၽၢႆႇဢုပ်ႉပိူင်ႇဝၢၼ်ႈမိူင်း ၽၢႆႇဢုပ်ႉပိူင်ႇ ၽၢႆႇသင်ႇၶႃႇ မဵတ်ႉတႃႇႁႂ်ႈၶဝ် ပေႃႈၸေးလေးပၢၼ်ၵဝ်ႇ လႆႈဢဝ်ပွႆးၵိၼ်ယႂ်ႇတၢၼ်းလူင် မႃးၽိုၼ်ၽၢဝ်ႇ မႃးၽိုၼ်ၽႄႈ ၼႄပၼ်သဵၼ်ႈတၢင်းပႆ တႃႇၼပႃႇရမီႇ ၼႂ်းၸၢတ်ႈပၢၼ်ၵူၼ်း ႁႂ်ႈလႆႈႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵၼ်ၶႃႈၼေႃႈ။ ၼမ်ၼမ်ဢေႇဢေႇ ၵမ်ႇၸေႇတၼႃႇပဵၼ်လႆႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉၶႃႈ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇၶႃႈ တီႈလႆႈႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်ၶႃႈ။ ဢၼ်ၼႆႉ တၢင်းမွၵ်ႇယႃႈၶဝ်ႈတႅၵ်ႇ ၽယွင်းတႅင်ႇၼေႃႈ မႃးပဵၼ်ထူင်ပဵၼ်တွႆႇၵၼ်ၶႃႈလူးၼႆႉၼေႃႈ။ ဢၼုမေႃးတၼႃႇသႃႇထုၸွမ်း ပေႃႈလုင်းတႃႉ ပိူၼ်ႈႁူမ်ႈႁွမ်းပွင်ၵူႈပီပီၶႃႈၼေႃႈ။ ဢၼ်ၼႆႉ လူႇပၼ်လုၵ်ႈၸၢႆး ၸိုဝ်ႈႁွင်ႉဝႃႈ ၸၢႆးၶမ်းလိူၼ် ၸၢႆးၶမ်းလိူၼ် ယဝ်ႉၵေႃႈ လုၵ်ႈယိင်း ၸိုဝ်ႈႁွင်ႉဝႃႈ ၼၢင်းမူဝ် လုၵ်ႈၸၢႆး ၸိုဝ်ႈႁွင်ႉဝႃႈ ၸၢႆးဢွင်ႇယုၼ်ႉၶႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်းပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်မႃးထႅင်ႈ 660 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ပေႃႈလုင်းတႃႉ လူႇပၼ်ၶႃႈ ၶုၼ်ၽီၼၢင်းၽီ တေႇဝတႃႇ တီႈလူႇလွမ်လုမ်းလႃး ၵဵဝ်ႇၸႃး ႁႂ်ႈႁဝ်းၶႃႈ လႆႈယူႇလီမၢၵ်ႈမီး ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်းတွၼ်းပုၼ်ႈၽွၼ်း ႁဵတ်းဢၢင်ႈသၢင်ႈပွင် လူႇၵၢပ်ႈဢၢပ်ႈ ႁဵတ်းဝႆႉထႃႈ ပဵၼ်ဝတ်ႉထုငိုၼ်းထႅင်ႈ 4040 ဝၢတ်ႇ သႃႇထု ဢၼုမေႃးတၼႃႇဢေႃႈ။ တႃႇၼတၢင်းလီ ထႅင်ႈထူင်ထွင်း ႁူမ်ႈႁွမ်းပွင် တႃႇၼပေႃႈလုင်းတႃႉၶႃႈ လူႇဝႆႉ ၵၢပ်ႈဝႆႉ ႁဵတ်းဝႆႉ သၢင်ႈဝႆႉ ပွင်ဝႆႉ တႃႇၸၢတ်ႈၼႆႉၸၢတ်ႈၼႃႈ မိူဝ်းၼႆႉမိူဝ်းၼႃႈ ပဵၼ်ဝတ်ႉထုငိုၼ်းထႅင်ႈ 4040 ဝၢတ်ႇ သႃႇထု ဢၼုမေႃးတၼႃႇဢေႃႈ။ ထူင်ထွင်းပွင်လွမ်မႃး ပေႃႈလုင်းတႃႉ လူႇတၢၼ်းပၼ်ၵေႃႉတီႈပဵၼ်ပေႃႈမႄႈ ၸိုဝ်ႈဝႃႈ ပေႃႈလုင်းဝီႉ မႄႈပႃႇလႃႉၶႃႈ တီႈယူႇပၢင်တိူင် ပၢင်တိူင်ၶႃႈဢေႃႈၼေႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်းပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇထႅင်ႈ 550 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ထူင်ထွင်းပွင်လွမ်မႃး ပေႃႈလုင်းတႃႉ လူႇပၼ် ၽူႈႁဵတ်းဝူတ်ႈႁဵတ်းၵၢမ်ႇၵေႃႈ ႁဵတ်းဝူတ်ႈႁဵတ်းၵၢမ်ႇ တူဝ်မီးၸႂ်ၵေႃႈလႄႈသင် မီးၸႂ်ၵေႃႈလႄႈသင် ယႃႇပေလႆႈမႃးသၢၼ်ၶတ်းတၢင်းယူႇလီမၢၵ်ႈမီး ပၢၼ်ၵူၼ်းႁဝ်း လႆႈသၢင်ႈတႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ ၼႂ်းၸၢတ်ႈပၢၼ်ၵူၼ်း လူႇၵၢပ်ႈဢၢပ်ႈႁွမ်းပွင် ဝတ်ႉထုငိုၼ်းထႅင်ႈ 4040 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ပီႈၸၢႆးၼၢႆးထၼွမ်သၵ်း ၼႃႇလႃႇႁၢၼ်ၶႃႈ။ ဢၼ်ၼႆႉ ပီႈၼွင်ႉတၢင်းၼွင်ၽိုင်ႈ သႃရပီႇ ၵဵင်းမႆႇ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 100 ဝၢတ်ႇ။ သႃႇထု ဢၼုမေႃးတၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝတ်ႉထုငိုၼ်း ၼမ်ၼမ်ဢေႇဢေႇ ၵမ်ႇၸေႇတၼႃႇပဵၼ်လႆႈ ဢမ်ႇလႆႈမၵ်း ဢမ်ႇလႆႈၶၢၼ်း ဢမ်ႇလႆႈဢၢင်ႈဢၢၼ်း ယွၼ်းႁပ်ႉလူႇၶၢမ်ႇ ဢမ်ႇလႆႈႁႅမ် ဢမ်ႇလႆႈငႅၼ်း တေႃႇၸဝ်ႈလႂ်ပႃးလႂ် ၽူႈလႂ်ၵေႃႉလႂ်ၵူၼ်းလႂ်။ ၵူၼ်းမီးၵုသူဝ်ႇဢၼ်ဝႃႈၼၼ်ႉ ပိူၼ်ႈလႆႈထွမ်ႇလႆႈယိၼ်းပၢတ်ႈလဵဝ် ပိူၼ်ႈၵေႃႈတိူင်ႇပၢင်ႇၵၼ် တင်းၽူဝ်တင်းမေး တင်းလုၵ်ႈတင်းလၢင်း။ ဢူဝ်း ႁဝ်းဢမ်ႇပႆႇလႆႈသၢင်ႈပႃႇရမီႇၼေႃႈသူ၊ ႁဝ်းၼႅတ်ႈၵႂႃႇႁူမ်ႈႁွမ်းပွင်ပၢင်ပွႆး ၵိၼ်ယႂ်ႇတၢၼ်းလူင် တေမႃးႁွတ်ႈမႃးၽႅဝ်ထႅင်ႈယဝ်ႉ။ ႁဝ်းတေၵႂႃႇၼႂ်းၵႄႈၵၢင်သဝၢင်ႇပၢင်ပွႆး ၵူၼ်းဢိပ်းၵူၼ်းၵိုၼ်းၼင်ႇၼႆ ႁဝ်းၵေႃႈဢမ်ႇလႆႈမီးၽွင်းယၢမ်းၵႂႃႇ။ လွင်ႈၼႃႈၵၢၼ်လွင်ႈၼႃႈႁိူၼ်း ပေႃႈလဵင်ႉမႄႈလဵင်ႉ ပိူၼ်ႈပၼ်လိုဝ်ႈၵိုတ်းလၢႆဝၼ်း ၼင်ႇၼႆၵေႃႈ ပဵၼ်ပုၼ်ႈၽွၼ်းလီဢေႃႈ ၵႂႃႇႁူမ်ႈႁွမ်းပွင် တၼ်းၶိုတ်းယူႇၶႃႈ တီႈႁဝ်းၶႃႈၵႂႃႇပုၵ်ႉၸေႃႇ တဵၼ်းဢၢင်ႈၽိူၵ်ႇဢၢင်ႈၶၢဝ် ၶွင်တႄႉတႄႉၵၼ်ၶႃႈ။ တႃႇဝုၼ်ႇပုၼ်ႈၽွၼ်းထႅင်ႈထူင်ထွင်းၼႆႉ ဢၼုမေႃးတၼႃႇသႃႇထု ၸွမ်းပီႈၸၢႆးၼၢႆးတၢၵ်ႇ ၼွင်ႉၼၢင်းသူၺ်ႇမုၵ်ႉ ၶိူဝ်းႁိူၼ်းပိူၼ်ႈဝႃႈ ၼၢႆးတီႉၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်ထႅင်ႈ ဝတ်ႉထုငိုၼ်း 100 ဝၢတ်ႇ လူႇၵၢပ်ႈဢၢပ်ႈ ႁဵတ်းဢၢင်ႈသၢင်ႈပွင် တႃႇၸၢတ်ႈၼႆႉၸၢတ်ႈၼႃႈ မိူဝ်းၼႆႉမိူဝ်းၼႃႈ မဝ်ႇၵႃႈ ၵဵဝ်ႇၸႃး ယွၼ်းလူႇၵၢပ်ႈဢၢပ်ႈထိုင် ၽူႈႁဵတ်းဝူတ်ႈႁဵတ်းၵၢမ်ႇ ၵေႃႉႁဵတ်းဝူတ်ႈႁဵတ်းၵၢမ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၸဝ်ႈတႃႇၼ ၸိုဝ်ႈဝႃႈ ၼၢင်းမႂ်ႇတႃၶမ်း ႁွပ်ႇဢဝ်လုၵ်ႈၸုင်ဢဝ်လၢၼ် တင်းႁေႃတင်းႁိူၼ်းတင်းယေး ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်းမႃးထႅင်ႈ 100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ပီႈၸၢႆးၼၢႆး ၸႃႇၵႆႇၸႃႇဢူး ယဝ်ႉၵေႃႈ ၼွင်ႉယိင်းဝိသႅၼ်း ၼၼ်ႉၼႆၶႃႈယဝ်ႉၼေႃႈ။ ပိူၼ်ႈတႅမ်ႈမႃး တင်းလိၵ်ႈတႆးလႄႈလိၵ်ႈထႆး ၶႅၼ်းၼႃႇၼေႃႈ။ မေႃတင်းသွင်မဵဝ်းၶႃႈ။ ယဝ်ႉၵေႃႈ ဝိသႅၼ်း ၸႃႇဢူးၶႃႈ၊ ၶႂၼ်ၽတ်း ၸႃႇဢူး၊ ပီႈၼွင်ႉတၢင်းသီႇဢႃႇၼၼ်ႇၶႃႈ။ ၼင်ႇပၢတ်ႈႁိူၼ်း 200၊ ၼင်ႇပၢတ်ႈႁိူၼ်း 265 265 ထႅင်ႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃး 106 ၶၼ် 160 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇၶႃႈ ၸိုဝ်ႈဝႃႈ ပီႈၸၢႆးၶျႆး ၶမ်းၵႅဝ်ႈ၊ ၼွင်ႉယိင်းသၢဝ် ၼထိမုၼ်း ၶမ်းၵႅဝ်ႈ၊ ၸိရဝတ်ႉ ၶမ်းၵႅဝ်ႈၶႃႈ။ ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ႁူမ်ႈႁွမ်းပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ ႁူၵ်းၶၼ် 60 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တၼ်းၶိုတ်းယူႇၶႃႈ တႃႇပုၼ်ႈပုၼ်ႈၽွၼ်း တေလႆႈႁူမ်ႈႁွမ်းပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ် ၼိုင်ႈပီၼိုင်ႈပွၵ်ႈၶႃႈ။ ၶုၵ်းၸႂ်လႆႈၶႆႈၸႂ်ထိုင် ၼမ်ၼမ်ဢေႇဢေႇ ၵမ်ႇၸေႇတၼႃႇပဵၼ်လႆႈ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ။ ပုၵ်ႉၸေႃႇၵူဝ်းၵႆႇ တဵၼ်းဢၢင်ႈၽိူၵ်ႇဢၢင်ႈၶၢဝ် ၶွင်တႄႉတႄႉ ႁူမ်ႈႁွမ်းပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၼႂ်းပၢင်ပွႆးပိၼ်ႇလၢႆးသၢင်ႇၵၢၼ်း ၶွင်ၶူးဝႃးၸဝ်ႈႁဝ်းၶႃႈ ဢၽိၸႆးၶၢဝ် ပီႈသြႃႇလီသြႃႇမျၢတ်ႈ ပွႆးၵိၼ်ယႂ်ႇတၢၼ်းလူင်ၶႃႈ။ မီးၼိုင်ႈပီၼိုင်ႈပွၵ်ႈ ၵႃႈၼၼ်ႉၵူၺ်းၶႃႈ။ တႃႇၼတၢင်းလီ သီႇလ ၽႃႇဝၼႃႇ သီႇလၵေႃႈယဝ်ႉ ၽႃႇဝၼႃႇၵေႃႈယဝ်ႉ ႁဵတ်းႁၢင်ႈသၢင်ႈပွင်ဝႆႉ ၸႂ်ႉလႆႈၸၢမ်းလႆႈ တင်းမိူင်းၵူၼ်းလႄႈမိူင်းၽီ ၽွၼ်းလီၸႃႉၸိူဝ်းၼႆႉၶႃႈ တေယဵၼ်းပဵၼ်ၵုသူဝ်ႇ။ ပေႃးႁဝ်းဢမ်ႇႁဵတ်းႁၢင်ႈသၢင်ႈပွင် ဢၵုသူဝ်ႇၵေႃႈ တေမႃးမီးဢႃႇၼႃႇၼိူဝ်တၢင်းပဵၼ်ယူႇ တီႈပဵၼ်မင်ႇၵလႃႇ တီႈပဵၼ်ၵုသူဝ်ႇ ဢမ်ႇဝႃႈမိူင်းၵူၼ်းလႄႈမိူင်းၽီၶႃႈ။ ၵူၺ်းၼႃႇဝႃႈ ငိုၼ်းၶမ်းဢုၵ်ႉၸႃႇပိၵ်ႉၸေးၼၼ်ႉ ၸႂ်ႉလႆႈၸၢမ်းလႆႈ ၼႂ်းမိူင်းၵူၼ်းၵႃႈၼၼ်ႉၵူၺ်း ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ဝဵင်းၵဵင်းမႆႇ တေၵႂႃႇႁူမ်ႈႁွမ်းပွင် တေၵႂႃႇပုၵ်ႉၸေႃႇ တဵၼ်းဢၢင်ႈၽိူၵ်ႇဢၢင်ႈၶၢဝ် ၶွင်တႄႉတႄႉၵေႃႈ ၵႂႃႇႁူမ်ႈႁွမ်းပွင်ပုၵ်ႉၸေႃႇလႆႈ။ ပေႃးပဵၼ်တီႈၵျွင်း မီးတီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင်ႇ ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ။ ဢမ်ႇပွင်ႇၸႅင်ႈလႅင်းလွင်ႈလႂ်ၵေႃႈ တွႆႇသၢႆမၢႆၽူင်း ဢုပ်ႇဢူဝ်းတိူင်ႇပၢင်ႇ လႅၵ်ႈလၢႆႈပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ်လႆႈ ပွင်ႇၸႅင်ႈလႅင်းပၼ်လႆႈ။ ႁႃးလူဝ်း ၵႂႃႇတီႈၼၼ်ႈ တၼ်းၶိုတ်းပိူၼ်ႈပေႃးၸေးလေး၊ ၵႂႃႇတီႈၼၼ်ႈ ပိူၼ်ႈပိၵ်ႉဢဝ်ပေႃးၸေးလေး၊ ၵႂႃႇတီႈၼၼ်ႈ ယွမ်းတၼ်းၶိုတ်းပိူၼ်ႈၶႃႈ ပွင်ႇၸႅင်ႈလႅင်းပၼ်လႆႈ ဢုပ်ႇဢူဝ်းတိူင်ႇပၢင်ႇလႆႈ။ ၵႂႃႇပုၵ်ႉၸေႃႇတီႈၼၼ်ႈ ၶႂ်ႈပုၵ်ႉၸေႃႇဢၼ်ၼၼ်ႉဢေႃႈ ၶႂ်ႈၵူဝ်းၵႆႇဢၼ်ၼႆႉဢေႃႈ လႆႈၶႃႈ။ မိူၼ်ၼင်ႇပီႈၼွင်ႉတၢင်းႁၢင်လူင် သၼ်ပူႇလူၺ်း ၼွင်ၵႅဝ်ႈ ၵႂႃႇႁူမ်ႈႁွမ်းပွင်ပုၵ်ႉၸေႃႇလႆႈ တီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇ ၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး ပူႇၸေႃႇတီႈၼၼ်ႈ ႁူမ်ႁွမ်းပွင်ဝတ်ႉထုငိုၼ်းတီႈၼၼ်ႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇတီႈၼၼ်ႈ ႁူမ်ႁွမ်းပွင်ဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ၵႂႃႇႁူမ်ႁွမ်းပွင်ပူႇၸေႃႇလႆႈ တီႈဢၼ်မႄႈဝၢင်း တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇတီႈၼၼ်ႈ ႁူမ်ႁွမ်းပွင်ဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပူႇၸေႃႇတီႈမႂ်ႇၶႃႈ။ တီႈမႂ်ႇၵေႃႈ တီႈသႅင်လၢၼ်ႉသီတႃၽွၼ်း ၶွင်မႄႈတိမ်ၶႃႈ ယူႇတီႈၼႃႈၵျွင်းဝတ်ႉၶႂၢင်ပဝ်းၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်းၼိူဝ်ၼၼ်ႉဢေႃႈ။ ႁဝ်းလူင်းလွႆဢိၼ်းထၼူၼ်းမႃး တေၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင်ဢွၼ်တၢင်း ငွၵ်ႈၵႂႃႇတၢင်းဝၢၼ်ႈၶႂၢင်ပဝ်းၼိူဝ် လၼ်ႇသုမ်ႉ တႃႇလၢင်ႇသုမ်ႉၽၵ်းတူဝၢၼ်ႈၵႂႃႇ ၵႂႃႇထိုင်ၼႃႈၵျွင်းဝတ်ႉၶႂၢင်ပဝ်းၼိူဝ် သႅင်လၢၼ်ႉသီတႃၽွၼ်း ယူႇၽၢႆႇၶႂႃမိုဝ်း တီႈႁိမ်းသုမ်ႉၽၵ်းတူဝၢၼ်ႈၼၼ်ႉၶႃႈ။ ၵႂႃႇဢမ်ႇၺႃးၵေႃႈ တွင်ႈထၢမ်ပိူၼ်ႈႁိမ်းႁွမ်း သႅင်လၢၼ်ႉသီတႃၽွၼ်း ၶွင်မႄႈတိမ် ယူႇတီႈလႂ်ၶႃႈ။ ၵႂႃႇတီႈၼၼ်ႈ ပူႇၸေႃႇတီႈၼၼ်ႈ။ တီႈၵျွင်းသီႇၸွမ်တွင်း တီႈသႅင်ႇၵႃႇၽီႇ သႅင်ႇၶၢႆၶူဝ်းလူႇ တီႈၼၼ်ႈတီႈၼႆႈ ဢမ်ႇၸႂ်ႈၶႃႈ ဢမ်ႇလႆႈၽိတ်းၽၢင်း ၵႂႃႇဝႆႈပၼ်ယဝ်ႉၼေႃႈ ပီႈၼွင်ႉၸွမ်တွင်း လွႆဢိၼ်းထၼူၼ်းၶႃႈ။ ပီႈၼွင်ႉႁဝ်းၶႃႈ တၢင်းလွႆတဝ်ႇ တၢင်းႁွတ်ႈ ၵႂႃႇပူႇၸေႃႇၵူဝ်းၵႆႇ ႁူမ်ႁွမ်းပွင် တီႈႁွတ်ႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇ ႁွတ်ႈႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပူႇၸေႃႇၵူဝ်းၵႆႇ ႁူမ်ႁွမ်းပွင်လႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပူႇၸေႃႇတီႈၼၼ်ႈ ႁူမ်ႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်သွၵ်ႉၵျႃႇ ဝၼ်းသုၵ်း ထီႉ 20 ၼႂ်းလိူၼ်ႁူဝ်ထီႉ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 4 မႂ်ႇၶိုၼ်ႈ 4 ၶမ်ႈ ၼႂ်းဝၼ်းမိူဝ်ႈၼႆႉၶႃႈ။ လိူၼ် 4 ပွင်ႇဝႃႈ ပဵၼ်လိူၼ်မႃႉၶၢမ်ႇၵူၼ်း ဝၼ်းဢၢင်ႇၵၢမ်ႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၵမ်ႈၼမ်ၼမ် ဢမ်ႇလီဢမ်ႇလႄႇ တေၸႃႉႁဵတ်းၼႆၵေႃႈ တၢင်ႇပုၵ်းတၢင်ႇႁူပ်ႉထူပ်းၺႃး ဝၼ်းဢၢင်ႇၵႃႇ။ ၵူၺ်းၼႃႇဝႃႈ ပေႃးဝၼ်းပႅတ်ႇ သိုဝ်ႈတၢင်းလိူၼ်မူၼ်း၊ လိူၼ်မူၼ်း သိုဝ်ႈတၢင်းဝၼ်းပႅတ်ႇ၊ ဢႃႇၼႃႇၶွင်လိူၼ်မူၼ်း ပေႉဝၼ်းပႅတ်ႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၵေႃႈ တၢင်ႇပုၵ်းတၢင်ႇႁဵတ်း ႁႅၵ်ႈလႆႈလီၶႃႈ။ မိူၼ်ၼင်ႇလိူၼ် 4 တေၵႂႃႇမူၼ်း ႁူပ်ႉထူပ်းၺႃး ဝၼ်းဢၢင်ႇၵႃႇ ထီႉ 3 လိူၼ်မီးၼႃး ႁူပ်ႉထူပ်းၺႃး ဝၼ်းပိၼ်ႇလၢႆႇ ပွႆးၵိၼ်ယႂ်ႇတၢၼ်းလူင် တီႈႁဝ်းၶႃႈ ႁူမ်ႁွမ်းပွင်ဝတ်ႉထုငိုၼ်းၵၼ် လႆႈပဵၼ်ၸဝ်ႈတႃႇၼ လူႇၼမ်ႉၵတ်ႉၼမ်ႉယဵၼ် ၼမ်ႉၵိၼ်ၼမ်ႉသုင်း ၼမ်ႉၼူမ်းၵၢမ်ႇ လႆႈပဵၼ်ၸဝ်ႈတႃႇၼ လူႇတူၼ်ႈငိုၼ်း ၶဝ်ႈသၢၼ် သပိတ်ႈ သၢင်ႇၵၢၼ်း လူင်းဢလၢင်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်ၼၼ်ႉ ဝၼ်းၼၼ်ႉ ပႅၵ်ႉသမ်ႉဝႃႈ ပဵၼ်ဝၼ်းပႅတ်ႇသေတႃႉၼႆၵေႃႈ ၵွပ်ႈပိူဝ်ႈဝႃႈ လိူၼ်မူၼ်း ဢႃႇၼႃႇပေႉဝၼ်းပႅတ်ႇ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈ ပဵၼ်ပုၼ်ႈၽွၼ်းလီၼႃႇၼေႃႈ ပေႃးၺႃးလိူၼ်မူၼ်း။ ၵူၺ်းၼႃႇဝႃႈ ပေႃးဢမ်ႇၺႃးလိူၼ်မူၼ်း ၵမ်ႈၼမ်ၼမ် ပိူၼ်ႈၵေႃႈ ဢမ်ႇလီဢမ်ႇလႄႇ တေၸႃႉႁဵတ်းႁႅၵ်ႈၵၼ်ၶႃႈ။ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈၼွၼ်း ဢမ်ႇလီ တေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင် ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈၼႃးလိၼ် ဢမ်ႇလီ တေၸႃႉဝဵၵ်ႈၸွၼ်ႉယႃႉ ထူမ်ၼႃးလိၼ် ၶုတ်းလိၼ် ၸႃႉၸိူဝ်းၼႆႉ သိုဝ်ႉၶၢႆတီႈလိၼ် လွင်ႈၼႆႉ လီငိူင်ႉဝႄႈၶႃႈ။ ၽီၵိၼ်မူ ဢမ်ႇလီ တေၸႃႉသိုဝ်ႉမူမႃးလဵင်ႉ ၸႃႉၸိူဝ်းၼႆႉ လီငိူင်ႉဝႄႈ။ ၵူၺ်းၼႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈလီဢေႃႈ။ ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 26 ၸိုဝ်ႈဝႃႈ လႃႇၸႃႇယၢမ်း ယၢမ်းပဵၼ်မင်ႇၵလႃႇ တႃႇလူင်းမိုဝ်းႁဵတ်းႁႅၵ်ႈ တီႈပဵၼ်မင်ႇၵလႃႇ ႁဝ်းဢၵျူဝ်းၼမ်တွၼ်း ၽွၼ်းလီ တေလႆႈၼမ် မိူၼ်ၼင်ႇ ဢႃႇၼႃႇၶွင်လႃႇၸႃႇ တီႈလႆႈဢုပ်ႉပိူင်ႇဝၢၼ်ႈမိူင်း။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈ 5 ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇဢဝ်ၶူဝ်းၵုၼ်ႇ သုတ်ႉၶၢႆႉတူင်ႉၼိုင် ၶႅမ်ႉလီၼႃႇၶႃႈ။ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈမႃး ၵျူဝ်းၸႃးၽုၵ်ႇသွမ်ႈ ဢဝ်လုၵ်ႈဢဝ်ႁူၺ်ႇလႆႈလီဢေႃႈ။ တေၸႃႉသႂ်ႇၽုၼ်ႇသႂ်ႇပုၺ် မၢၵ်ႇၸွၵ်း မၢၵ်ႇဢူဝ်း မၢၵ်ႇဢိုၼ် မၢၵ်ႇမုင်ႈ မၢၵ်ႇလၢင်း မၢၵ်ႇမူႉ မၢၵ်ႇဢုၼ် မၢၵ်ႇၶေႃးလိင်း တႂ်ႈတဵၼ်းႁွမ်ၸဝ်ႈၶုၼ်သိၵျႃး 16 လႅမ်ႈ လၢတ်ႈၸဝ်ႈတီႈၸဝ်ႈတၢင်း ၼႂ်းတိုၵ်းၼႂ်းလွၵ်းတႃႇသေႇ ပဵၼ်ဝၼ်းမႁႃႇသလေႃးၵ ႁႂ်ႈၵွင်ႈႁႂ်ႈမွင်း ႁူမ်ၸူမ်းႁပ်ႉတွၼ်ႈ ပုတ်ႉထၵေႃးတမၽြႃးလႄႈၸဝ်ႈမိူင်း။ ပၢႆပေႃးပဵၼ်ဝၼ်းၵုင်ႇယႂ်ႇ ပဵၼ်ဝၼ်းဢႃႇၼႃႇယႂ်ႇ ၵုင်ႇမုၼ်လႄႈဢႃႇၼႃႇ တေၶိုၼ်ႈယႂ်ႇတူဝ်ႈတွၼ်းႁိုင် ပိုင်ႈသႂ်ၵႂႃႇၼႃႈ သုတ်းတွင်ႉတိူင်ႇ တေႃႇၼႃႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် ဝၼ်းမိူဝ်ႈၼႆႉ ၸိူဝ်းၸႃႉပဵၼ်ဝၼ်းၶွပ်ႈၶူပ်ႇဝၼ်းၵိူတ်ႇ ၵူဝ်းၵႆႇၽႆးၸပ်းတဵၼ်းတႆႇ မိူဝ်ႈၼႆႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈလႄႈ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ်လႆႈလီၶႃႈ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ မိူဝ်ႈၼႆႉ လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ဝဵင်းၶုၼ်ယူမ်းၶႃႈ။ ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႁွမ်ပွင် ပီႈၸေးဝုတ်ႉထု ငိုၼ်းလၢႆး တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႈၸေႃႇလႄႈ ႁူမ်ႁွမ်ပွင် တီႈသႅင်ႇတီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ တၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃႇ ႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ ပုၵ်ႈၸေႃႇတီႈၼၼ်ႈ ႁူမ်ႁွမ်ပွင် ဝုတ်ႉထု ငိုၼ်းလၢႆး တီႈၼၼ်ႈ။ ပီႈၼွင်ႉႁဝ်းၶႃႈ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႁွမ်ပွင် တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူးၼွၵ်ႈ ဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပုၵ်ႈၸေႃႇတီႈၼၼ်ႈ ႁူမ်ႁွမ်ပွင်တီႈၼၼ်ႈ။ ပီႈၼွင်ႉတၢင်းမႄႈလိမ်း မႄႈတႅင်ၶႃႈ ၵႂႃႇတီႈမႄႈတႅင်ၶႃႈ တီႈသႅင်ႇလၢၼ်ႉထွပ်ႉပႃးပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ယူႇၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇတီႈၼၼ်ႈ ႁူမ်ႁွမ်ပွင် ဝုတ်ႉထုငိုၼ်းၵေႃႈလႆႈတီႈၼၼ်ႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ႁူမ်ႁွမ်ပွင်ၵၼ်ယဝ်ႉ တႃႇၼတၢင်းလီ ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ တီႈလႆႈၵႂႃႇႁူမ်ႁွမ်ပွင် တီႈသႅင်ႇထွပ်ႉပႃးပိူဝ်ႇ ၵႅတ်းၶူၼ်ႁူဝ် ထႃၶူၼ်ႁူဝ် တီႈမႄႈတႅင်ၶႃႈ။ တႃႇၼတၢင်းလီ ၸဝ်ႈသတ်ႉထႃႇ ၸၢႆးထူဝ်ႉ ၼၢင်းၶမ်းလႅင် ယဝ်ႉၵေႃႈ ၸၢႆးလႃႉဝုၼ်ႇ ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ပီႈၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 200 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၼၢင်းၶၢဝ် ၼႆၶႃႈယဝ်ႉ။ ပေႃးၶၢဝ်ႁေႃးၽိတ်းၵၼ်တေႃႈ ဢႃႇၼၼ်ႇၽိမူၼ်းၶႃႈ ပီႈၼွင်ႉတၢင်းၼေႃႇလႄးၼေႃႈ ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ပီႈၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 300 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ပီႈၼွင်ႉတၢင်းသူၼ်ႁူၺ်ႈပႃႇႁႆႈ ပႃႇလႆႈၼႆၼေႃႈ။ ဢၼ်ၼႆႉၵေႃႈ မႄႈပႃႈၶွင်ႇ ယဝ်ႉၵေႃႈ ၸၢႆးဢူး ၼၢင်းသႅင် ၸၢႆးယွၼ်း ယဝ်ႉၵေႃႈ ၸၢႆးၶမ်းၶႃႈ ႁွပ်ႇဢဝ်လုၵ်ႈ ၸုင်ဢဝ်လၢၼ် ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၶႃႈ။ ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ပီႈၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈဢၢႆ ဝၢၼ်ႈလူင် ၸိုဝ်ႈဝႃႈ မႄႈၵဵင်ၶႃႈ လုင်းၶမ်း ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ပီႈၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၼၢင်းသႅင်ၶႃႈ တႃႇဝုၼ်ႇပုၼ်ႈၽွၼ်း ႁူမ်ႈႁွမ်ပွင် 309 ပျႃး 309 ဝၢတ်ႇ လူႇၵၢပ်ႈဢၢပ်ႈ တႃႇၸၢတ်ႈၼႆႉၸၢတ်ႈၼႃႈလႄႈ ယွၼ်းလူႇၵၢပ်ႈဢၢပ်ႈပၼ် ပီႈၸၢႆးၼၢႆးမွင်ႇ မႄႈၼၢင်းၵူမ်း ယဝ်ႉၵေႃႈ ပေႃႈၸၢႆးၼၢႆးထုၼ်း ယဝ်ႉၵေႃႈ မႄႈၼၢင်းမၢတ်ႈၶႃႈ ၶႅၼ်းတေႃႈမႃးႁပ်ႉဢဝ်ၵၢၼ်လီ ၵွင်းမူးၵုသူဝ်ႇ တီႈလုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ လႆႈလူႇၵၢပ်ႈဢၢပ်ႈၼႆႉသေၵမ်းၶႃႈ။ တူၵ်းတီႈႁၢႆႉၵေႃႈ ႁႂ်ႈၶၢႆႉႁႃတီႈလီ၊ တူၵ်းတီႈလီၵေႃႈ ႁႂ်ႈၶၢႆႉႁႃတီႈမၢၵ်ႈမီးလီ ပဵၼ်ၵတ်းယဵၼ် တူဝ်တွၼ်းပုၼ်ႈၽွၼ်း ၵုသူဝ်ႇၽွၼ်းလီ တီႈလႆႈႁဵတ်းဢၢင်ႈသၢင်ႈပွင်ဝႆႉ တႃႇၸၢတ်ႈၼႆႉၸၢတ်ႈၼႃႈ ႁႂ်ႈတဵမ်ထူၼ်ႈ ၸေးၸုင်ၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်ပွင် တီႈဝၢၼ်ႈမႄႈၼ တီႈၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်ပွင် ဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ပီႈၼွင်ႉၶျႆးပရႃႇၵၢၼ် မိူင်းၽၢင် ၵႂႃႇတီႈၼမ်ႉမေႃႇသၢဝ်းဝႃးဢေႃႈ တီႈဢၼုသႃႇဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ၼႃႇမၸိုဝ်ႈသဵင် ဝုတ်ႉထုငိုၼ်းၵေႃႈ တိုၵ်ႉလႆမႃးၼွင်းမႃး တၼ်းၶိုတ်းယူႇၶႃႈ ႁူမ်ႈႁွမ်ပွင်လႆႈ။ ပီႈၼွင်ႉတၢင်းမႄႈဢၢႆၵေႃႈ ၵႂႃႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ယူႇတီႈၼႃႈတပ်ႉၼႆႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းတႃႈတွၼ်း ၵႂႃႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 ၼၼ်ႉၶႃႈ၊ တီႈႁိူၼ်းမႄႈထဝ်ႈၼႃးၵဝ်ႇ ၵႂႃႇတီႈႁိူၼ်းၶူးၽၼ်း ႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 ၶႃႈ။ ပီႈၼွင်ႉတၢင်းဝၢၼ်ႈမႂ်ႇမွၵ်ႇၸၢမ် တႃႈမၢၵ်ႇၵႅင်း ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈ။ ပီႈၼွင်ႉမိူင်းပၢဝ်ႉ ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင် တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ မႂ်ႇသုင်ၶႃႈ။ ၸဝ်ႈ။ ဢေႃႈၶႃႈ။ ဢၼ်ၼႆႉမႅၼ်ႈပေႃႈၸရေးၵေႃႈၸဝ်ႈ။ ၸႂ်ႈယဝ်ႉၶႃႈ။ ဢေႃႈ ဢၼ် လုၵ်ႈတေမႃးပူႇၸေႃႇတဵၼ်းႁွမ်ဢေႃႈ ယဝ်ႉၵေႃႈ တေၶႂ်ႈမႃးလူႇၸွမ်းသင်ႇၵၢၼ်း ဢၼ်ပေႃႈၸရေးၽတ်းႁေႃႈၶႃႈၶႃႈ။ တေၵႂႃႇတီႈလႂ်လႃႇလုၵ်ႈ။ ဢေႃႈ မီးၵဵင်းလၢဝ်ဢေႃႈ။ ၵဵင်းလၢဝ် ၵႂႃႇတီႈၸရိယႃႇသိင်ႇၵိူဝ် ဝၢၼ်ႈမႄႈၼႃႉလုၵ်ႈ။ ဢေႃႈ ဢၼ်တေႃႈလဵဝ်ၼႆႉ လုၵ်ႈမႃးမီးတီႈ ၽၢႆႇၼိူဝ်သေႇဝဵၼ်ႇၼႆႉၼႄႇပေႃႈ။ ႁၢႆႉၼိူဝ်သေဝႅၼ်ႉ လုၵ်ႉပူၼ်ႉၵႂႃႇ ဢိူဝ်ႈ ပေႃးၼၼ်ၵေႃႈ ယူႇဢွၼ်တၢင်း တီႈတေထိုင်သေဝႅၼ်ႉဢႃႈ ပေႃးႁဝ်းလုၵ်ႉၵဵင်းမႆႇၵႂႃႇလူး။ ၸဝ်ႈ ၸဝ်ႈ။ ဢိူဝ်ႈ ပူၼ်ႉမႃး မႃးငွၵ်းၶိုၼ်းတီႈၼၼ်ႈၼေႃႈ။ ဢေႃႈ မၼ်းလႆႈၶဝ်ႈတၢင်းၼႂ်းၵႂႃႇပေႃႈ။ ဢိူဝ်ႈ မၼ်းၸပ်းတၢင်းလူင်ၼႆႉ ၵမ်းလဵဝ်လုၵ်ႈ၊ တၢင်းတႂ်ႈသေဝႅၼ်ႉၼႃႇလုၵ်ႈ၊ တၢင်းတႂ်ႈသေဝႅၼ်ႉၼႃႇလုၵ်ႈ။ ဢေႃႈ မႄႈၽၢႆႇပုၼ်ႉသေဝႅၼ်ႉ။ ဢိူဝ်ႈ ၸႂ်ႈဝႃႈ ပေႃးႁဝ်းမႃးၼႆႉ မၼ်းတေမီး သေဝႅၼ်ႉမႃး ပေႃးဝႃႈၼၼ်ၵေႃႈ။ ဢိူဝ်ႈ ၼၼ်ႉၼႃႇ ၼၼ်ႉၼႃႇ လုၵ်ႈငွၵ်းမႃးၶိုၼ်း။ မၼ်း ငွၵ်း မၼ်းမီး ပိူၼ်ႈၶၢႆလၢၼ်ႉတူၺ်းႁေၵႃႈၸဝ်ႈ။ မၼ်းပဵၼ်လၢၼ်ႉတီႈပိူၼ်ႈၶၢႆၶိူင်ႈၸႂ်ႉၾႆးဢႃႈလုၵ်ႈ၊ ၸရိယႃးသိင်ႇၵိူဝ်း ၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ၸိူဝ်းၼၼ်ႉၼႃႇ။ မၼ်းမီးတီႈတၢင်းငွၵ်းၼၼ်ႉၼႃႇလုၵ်ႈ၊ ၸိူင်ႉၼင်ႇဝႃႈ လုၵ်ႉတၢင်းၵဵင်းလၢဝ်မႃး လုၵ်ႉတၢင်းၵဵင်းလၢဝ်မႃး တေၵႂႃႇၵဵင်းမႆႇၼေႃႈ။ ဢေႃႈၶႃႈ။ ဢိူဝ်ႈ မၼ်းယူႇႁိမ်းတၢင်းငွၵ်းၼၼ်ႉၵမ်းလဵဝ် တီႈလုၵ်ႈတေမႃးယူႇထိူၼ်းငွၵ်းၼၼ်ႉၼႃႇ။ ဢေႃႈ ပိူၼ်ႈတေၶိုၼ်ႈ ဢေႃႈ တီႈထႅဝ်တၢင်းယႂ်ႇၼႃႇၼေႃႈ။ ဢိူဝ်ႈ တီႈတၢင်းယႂ်ႇတၢင်းလူင် ယူႇၽၢႆႇတူၵ်းၼႃႇ ၽၢႆႇသၢႆႉမိုဝ်း ပေႃးႁဝ်းဝၢႆႇၼႃႈၵႂႃႇၵဵင်းလၢဝ်ၼႃႇ။ ဢေႃႈ။ ဢိူဝ်ႈ ၵႂႃႇတီႈၼၼ်ႈ တၼ်းၶိုတ်းယူႇၼႃႇလုၵ်ႈၼႃႇ။ ဢၼုမေႃးတၼႃႇ သႃႇထုၸွမ်းလုၵ်ႈ။ ၼၼ်ႉၼေႃႈ လုၵ်ႈၵႂႃႇႁဵတ်းၵၢၼ်မႃးဢဝ်ၼႆ ယဝ်ႉၵေႃႈ ၶဝ်ႈမၼ်းတေႃႇတၢင်းၶဝ်ႈၼႆၼႆႉ။ ဢိူဝ်ႈ တၼ်း တၼ်း တၼ်း။ ဢေႃႈ မိူဝ်ႈလုၵ်ႈၶဝ်ယူႇမိူင်းၽၢင်ၼႆႉ လုၵ်ႈၶဝ်ၵႂႃႇပုၵ်ႈၸေႃႇၼႃႇ မေႃသၢဝ်းဝႃးတႃႇသေႇပေႃႈ။ လီ လီ လီၶႃႈ လုၵ်ႈၼႃႈ။ ဢေႃႈၶႃႈ ၵူၼ်းၼမ်ၼမ်ၶႃႈၼႃႈ ပေႃးၼၼ် လုၵ်ႈတေၽႂ်ၼမ်ၵႂႃႇတူၺ်းၶိုၼ်းၼႃႈ ပေႃးၼႃႈ။ ဢေႃႈၶႃႈ ဢေႃႈၶႃႈ လုၵ်ႈ ဢၼုမေႃးတၼႃႇ သႃႇထု။ ၶႃႈ ၵူၼ်းၼမ်ၼမ်ၶႃႈ ႁႂ်ႈယူႇလီၵိၼ်ဝၢၼ်ၶႃႈ မိူၼ်ၵၼ်။ လုၵ်ႈၶႃႈပေႃႈ။ ဢိူဝ်ႈ ဝႃႈႁိုဝ်လုၵ်ႈ။ လူဝ်ႇလႆႈဢဝ်မိူဝ်ႈၼႆႉၶႅမ်ႉၼႃႇၶႃႈ။ ဢူဝ်ႈ လီၼႃႇ လီၼႃႇ။ လုၵ်ႈဝၼ်းသင်လႃႇလုၵ်ႈ။ ႁႃႉ။ လုၵ်ႈဝၼ်း ဝၼ်းတိတ်ႉဢေႃႈ။ ဢိူဝ်ႈ ၶႅမ်ႉၼႃႇ။ ၶႅမ်ႉ။ ၵေႃႈၸၢၵ်ႇၵဵင်းလၢဝ်။ ၸွတ်ႇတီႈၸရိယႃးသိင်ႇၵိူဝ်းၼေႃႈ။ မၼ်းငွၵ်းၵႂႃႇတၢင်းၵၢင်မူတ်း တၢင်းသၢႆႉမူတ်းၶႃႈၼၼ်ႉၼႆႉ။ ဢိူဝ်ႈ ၶႅမ်ႉၼႃႇ ၶႅမ်ႉၼႃႇ ၼႃႇလုၵ်ႈၼႃႇ။ ႁႂ်ႈယူႇလီမၢၵ်ႈမီး သၼ်ႇတႃႉၵၢင်ၸႂ် တီႈပၢတ်ႈထၼႃႇ တီႈသူးတွင်းထိုင် ဢထိထၢၼ်ႇ ႁႂ်ႈၸဵဝ်းလႆႈၸဵဝ်းထိုင်သေၵမ်းၶႃႈ။ ဢေႃႈၶႃႈ သႃႇထု။ မႂ်ႇသုင် ယိၼ်းလီလုၵ်ႈ မႂ်ႇသုင်။ ဢေႃႈၶႃႈ။ ၶႃႈ မႂ်ႇသုင်ၶႃႈၼႆႉ။ ဢေႃႈ ၵေႃႈၸႂ်ႈ ဝႃႈႁိုဝ်လုၵ်ႈ။ ဢေႃႈ ၶႃႈထၢမ် ၶႃႈယွၼ်းထၢမ် ၵူၼ်းဝၼ်းတိတ်ႉၼႆႉ ဢဝ် ထႃႈပေႃးဢဝ်လူတ်ႉၼႆႉ လူတ်ႉတီႈယၢင်ႇၶဝ်ၶႃႈ တီႈထွၵ်ႇၼႃႇ။ ယႃႇပေၸႂ်ႉသီသွမ်ႇထဝ်ႈသွမ်ႇၼုမ်ႇၶႃႈ၊ တီႈမၼ်းၵမ်ႉမၼ်းထွၵ်ႇတႄႉတႄႉၵေႃႈ တေမီးတီႈသီၶၢဝ်သီလႅင်ၼေႃႈ။ ဢေႃႈ ၶၢဝ်ယူဝ်းယူဝ်း လႅင်ယူဝ်းယူဝ်း လႅင်လေႃးၶၢဝ် ၶၢဝ်လေႃးလႅင် လေႃးလေးၵၼ်လႆႈၼႃႇ။ ယူႇတၢင်းလႂ်လူး။ ဢေႃႈ လုၵ်ႈယူႇတၢင်းသဝၢတ်ႇလႅင်းၼႆႉၶႃႈ၊ တၢင်းမိူင်းၽၢင်။ ၽၢင် ၵႂႃႇပုၵ်ႈၸွတ်ႇတဵၼ်းတီႈလႂ်လႃႇ ပီႈၼွင်ႉမိူင်းၽၢင်ၼႆႉ။ ဢဝ်တဵၼ်းတီႈၼမ်ႉမေႃႈသဝၢၼ်ၼႆႉၶႃႈ။ ဢိူဝ်ႈ လႆႈ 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 ပဵၼ်ပီႈၼွင်ႉပလွင်ၼႆႉ ၵႂႃႇပဢူဝ်းၼႆႉ။ ပလွင်ၶႃႈ။ ဢိူဝ်ႈ ပီႈၼွင်ႉပလွင်ၼေႃႈ၊ လၢတ်ႈၵႂၢမ်းပလွင် ဢိတ်းၼိုင်ႈလႆႈႁိုဝ်ၼႆႉ။ လႆႈယူႇၶႃႈ။ ဢိူဝ်ႈ ပိူၼ်ႈဝႃႈႁိုဝ် ၵႂႃႇပုၵ်ႈၸွတ်ႇတဵၼ်းတီႈလႂ် တၢင်းမိူင်းၽၢင်ၼႆႉ လၢတ်ႈဝႆႉၼိတ်ႉၼိုင်ႈလူး။ ဢေႃႈ မႃးပုၵ်ႈၸွတ်ႇတဵၼ်း ပေႃႈၸရေးၼႃႇၶႃႈ။ လၢတ်ႈၵႂၢမ်းပလွင်ပၼ်လႄႈ။ ဢေႃႈ ႁဝ်းပယဝ်ႉလဵၼ်ႈ ႁဝ်းပယဝ်ႉလဵၼ်ႈ ၵုၺ်ႇလႃႇၸရေး ၵႃႈၼႆႉၼေႃႈ။ ဢေႃႈ။ ဢိူဝ်ႈ လႆႈ ယိၼ်းလီၸူမ်းၸွမ်းၼႃႇ။ ပေႃႈလဵင်ႉသိုဝ်ႉ ဢေႃႈ ဝၼ်းထီႉ ၶႃႈ 21 22 23 လႆႈလီၼႃႇ။ ဢေႃႈၶႃႈ။ ပေႃးပဵၼ်ဝၼ်းႁူၵ်း ၶဝ်ႈပဵၼ်ဝၼ်းထီႉ 23 ၶႃႈၼႃႇ။ ဢေႃႈၶႃႈ။ မႂ်ႇသုင် ၸူမ်းၸွမ်းၶိုၼ်း ယႂ်ႇတူဝ်ႈတွၼ်းသေၵမ်းၶႃႈ။ ၶႃႈ။ ဢေႃႈ ႁႄႇလူဝ်ႇ မႂ်ႇသုင်ၶႃႈ။ ဢိူဝ်ႈ ဝႃႈႁိုဝ်လုၵ်ႈ။ ဢေႃႈ ပေႃႈၸရေး ၶႃႈၶႂ်ႈထၢမ် ပေႃးဢဝ်တဵၼ်းမႃးၼႂ်းလိူၼ်ၼႆႉၼႆ လုၵ်ႈဝၼ်းၸႅတ်ႈတေၵပ်းတၢင်းၼူၺ်ႇၸွမ်းၵၼ်ၼႆ ပိူၼ်ႈတႆႈလႆႈလိူၼ်လႂ် ဢဝ်လိူၼ်ၼႆႉ ပိူၼ်ႈတႆႈလႆႈမိူဝ်ႈလႂ်ၽွင်ႈၶႃႈ။ ဢဝ်ဝၼ်းထီႉ 22 လုၵ်ႈ တႆႈဝၼ်းထီႉ 22 ၶႅမ်ႉၼႃႇ ၼမ်ႉမၼ်းတေထွၵ်ႇတင်းသွင်ၵေႃႉၼေႃႈ။ ဢေႃႈ ဝၼ်းထီႉ 22 ၼႆႉ ဝၼ်းတၼင်းၼူၺ်ႇ ဝၼ်းတိတ်ႉ ထီႉ 22 ၼႆႉလုၵ်ႈ။ ဢေႃႈ တႆႈဢဝ်ၶႃႈၼေႃႈ။ ဢူဝ်ႈ တႆႈဢဝ်ၶႅမ်ႉၼႃႇၶႃႈလုၵ်ႈၼေႃႈ။ ဢေႃႈ ပေႃးၶိုၼ်းတႆႈပႅတ်ႈၶႃႈလုၵ်ႈ ပေႃးၸႂ်ႈ တႆႈဝၼ်းလႂ် ၵေႃႈတႆႈပႅတ်ႈ လိူၼ် 4 လပ်း ၸင်ႇၵွႆႈတႆႈပႅတ်ႈလုၵ်ႈၼေႃႈ။ ဢေႃႈ ႁဝ်းတႆႈဢဝ်ဢွၼ်တၢင်းၼေႃႈ ၵွႆႈတႆႈပႅတ်ႈၵေႃႈလႆႈၶႃႈၼေႃႈ။ ဢၼ်ၼႆႉတႆႈလီၼႃႇၶႃႈ တၢင်းႁိူင်းပိုင်ႈသႂ်ႇၶိုၼ်ႈ ယႂ်ႇတူဝ်ႈတွၼ်းလုၵ်ႈၶဝ် ၼမ်ႉလုၵ်ႈၶဝ် ႁူၵ်းၶမ်ႈၶီႇ ႁိူဝ်းၶမ်းၵႂႃႇၵႃႉ ႁူၵ်းပၼ်ႇၶိုၼ်ႈလုၵ်ႈၼေႃႈ။ ဢေႃႈ တႆႈၶၢဝ်းယၢမ်းလႂ်ၵေႃႈ ဢမ်ႇႁူႉၶႃႈ။ ၵၢင်ၼႂ်ၵေႃႈ တႄႇဢႃႇယုင်ႈၶိုၼ်ႈ တေႃႇပေႃးထိုင် 9 မူင်း ပေႃးၵၢင်ၶမ်ႈၵေႃႈ 7 မူင်း 9 မိၼိတ်ႉၶႃႈဢေႃႈ။ ဢေႃႈ ၶႃႈ ၶႃႈ။ ၵႂႃႇပုၵ်ႈၸွတ်ႇလႂ်မႃးလႃႇလုၵ်ႈ။ ဢေႃႈ ၶႃႈဝႃႈတေၵႂႃႇတီႈၵဝ်ႇ တီႈဝတ်ႉပႃႇလႅတ်ႇဢေႃႈ။ တီႈႁိူၼ်းပေႃႈၼွႆႉပၼ်ၼၼ်ႉၼေႃႈ။ ဢေႃႈ ဢေႃႈ မႅၼ်ႈၶႃႈ ယၢမ်ႈၵႂႃႇၵႃႈၼၼ်ႉမႃးၶႃႈ။ ဢိူဝ်ႈ လႆႈ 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 ပုၵ်ႈၸွတ်ႇၶွင်တႄႉတႄႉ တီႈၼၼ်ႈၼႃႇလုၵ်ႈၼႃႇ။ ဢေႃႈ ဢေႃႈ ၶႃႈ ၶႃႈ။ မႂ်ႇသုင်ၶႃႈ ယိၼ်းလီၶႃႈ။ မႂ်ႇသုင်ၶႃႈ။ ဢၼ်တီႈၸပ်းတဵၼ်း တီႈၸပ်းတၢင်းလႂ်တၢင်းၶႃႈၼၼ်ႉ။ ၸပ်းၽၢႆႇသၢႆႉမႃးႁႃၽၢႆႇၶႂႃဢေႃႈ။ ဢေႃႈ ၸပ်းၽၢႆႇသၢႆႉမႃးႁႃၽၢႆႇၶႂႃၶႃႈၼေႃႈ။ ဢေႃႈၶႃႈ ပုၵ်ႈၸွတ်ႇလႂ်မႃးလႃႇလုၵ်ႈ။ ဢေႃႈ ဝတ်ႉဝဵင်းၵုမ်ၵၢမ်ၶႃႈ။ ဢိူဝ်ႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်ၼေႃႈ။ ဢေႃႈၶႃႈ။ ၵေႃႈၵႆႉၽႂ်ၸပ်းတူၺ်းတႆႈလီၼႃႇၼႃႇ။ ၶႃႈ ၶွပ်ႈၶုၼ်ၶႃႈ။ မႂ်ႇသုင် ယိၼ်းလီၶႃႈ။ ဢေႃႈၶႃႈ ဢေႃႈၶႃႈ။ ၸူင်ႇလၢႆမႂ်ႇၶိုၼ်ႈ 50 ပီ ယိပ်းတူၺ်းယူႇ တီႈႁဝ်းၸိူၵ်ႈယူႇ ဢၢပ်ႈတီႈလႅပ်ႈၼၢင်းၵေႃႈ ၼပ်ႉသွၼ်ႇငိုၼ်းဢွၼ်ႇၶမ်းၵူၼ်းထွင်း ၵွပ်ႈငိုၼ်းပီႈၵႄႇ ၵွပ်ႈငိုၼ်းပီႈဢမ်ႇလႅပ်ႈ တဵမ်ၵႃႈမၼ်းလႆႈ။ ပေႃးႁၵ်ႉႁဝ်းၵေႃႈ ယႃႇပေတုၵ်ႉၼုင်ႈ၊ ပေႃးပႅင်းႁဝ်းၵေႃႈ ယႃႇပေတုၵ်ႉၼုင်ႈ။ မိူဝ်ႈၽုၵ်ႈပိူၼ်ႈမီးပွႆးမူၼ်ႈၵျေႃႇ၊ မိူဝ်ႈၽုၵ်ႈပိူၼ်ႈႁဵတ်းပွႆးမူၼ်ႈၵျေႃႇ။ ၸဵၼ်ႇတူင်ႇလၢႆၵဝ်ႇပီၵၢႆၼၼ်ႉ ၼိုင်ႈထႅင်ႈႁႂ်ႈၽင်ႉ ၼိုင်ႈထႅင်ႈႁႂ်ႈယွၵ်ႇသေ။ ၼၢင်းၶွႆႈပိူၼ်ႈၸိူဝ်းတၢၼ်ႇ ပိူၼ်ႈမီးၶူဝ်းလဵင်ႉပိူၼ်ႈမႂ်ႇဢေႃႈပီႈ။ ႁဝ်းႁိုဝ်ပႃးမီးငိုၼ်း တေသိုဝ်ႉသုပ်းၶူဝ်းလဵင်ႉပိူၼ်ႈမႂ်ႇၼုင်ႈလႆႈ ၵွပ်ႈပိူဝ်ႈပီႈၽၢၼ်ႇလႄႈၼၢင်းဢိူၺ်း။ ၶႂ်ႈၼုင်ႈၵေႃႈတေၸၢင်ႈႁဵတ်းႁိုဝ်။ မႅၼ်ႈမိူဝ်ႈပီႈႁႃလႆႈငိုၼ်းၼမ် ပီႈတေသိုဝ်ႉသုပ်းပၼ်။ ၸဵၼ်ႇတူင်ႇလၢႆမႂ်ႇၶိုၼ်ႈ 50 ၶႂ်ႈတုၵ်ႉၼုင်ႈယူႇ ၶႂ်ႈယွၼ်းၼုင်ႈယူႇ သင်ပီႈၸၢင်ႈသိုဝ်ႉပၼ်။ ၼုင်ႈယူႇႁိူၼ်းတႃႇပၼ်ပီႈတူၺ်း ၼုင်ႈမိူဝ်းၶဝ်ႈၵၢတ်ႇ ၼုင်ႈမိူဝ်းပွႆႇၶႅၵ်ႇ ပၢင်တီႈပိူၼ်ႈၵူပ်ႉၵူႈ။ ပေႃးႁၵ်ႉၼၢင်းၵေႃႈ ထုၵ်ႇလီသိုဝ်ႉပၼ်၊ ပေႃးပႅင်းၼၢင်းၵေႃႈ ထုၵ်ႇလီသိုဝ်ႉပၼ်။ မိူဝ်ႈၽုၵ်ႈပိူၼ်ႈမီးပွႆးမူၼ်ႈၵျေႃႇ၊ မိူဝ်ႈၽုၵ်ႈပိူၼ်ႈႁဵတ်းပွႆးမူၼ်ႈၵျေႃႇ။ ၸဵၼ်ႇတူင်ႇလၢႆမႂ်ႇၶိုၼ်ႈ 50 ၶႂ်ႈႁႂ်ႈပီႈသိုဝ်ႉ ၶႂ်ႈႁႂ်ႈပီႈသိုဝ်ႉပၼ်။ ဢေႃႈၶႃႈ ၸူမ်းၸွမ်းၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းမႂ်ႇသုင် ႁူပ်ႉၸူမ်းႁပ်ႉတွၼ်ႈ မဝ်ႇၵႃႉၵဵဝ်ႇၸႃႇ ယွၼ်ႉပတ်ႉတႃႇ သႃႇထု ဢၼုမေႃးတၼႃႇပႃး ၸဝ်ႈတႃႇၼ ၸဝ်ႈဝေႇယႃႇဝိၸ ၸဝ်ႈတၵႃႇ ၸဝ်ႈသတ်ႉထႃး တီႈလႆႈႁူမ်ႈႁွမ်းပွင် ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၼႂ်းပၢင်ပွႆးပိၼ်ႇလၢႆးသၢင်ႈၵၢၼ်း ၶွင်ၶူးဝႃး ဢႃႇၸရိယ ၸဝ်ႈႁဝ်းၶႃႈ ဢၽိၸႆးၶၢဝ် ပီႈသြႃႇလီ သြႃႇမျၢတ်ႈၶႃႈ တီႈၵျွင်းပုတ်ႉထပၢတ်ႈ ၽႃၼၢမ်ဢိူင်ႇ ပႃႇၽႆႇတူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း။ ၸဝ်ႈႁဝ်းလွၼ်ႉၵႂႃႇၵေႃႈ ၽွင်းယၢမ်းလႆႈ 49 ပီယဝ်ႉၶႃႈ ပီႈၼွင်ႉႁဝ်းၶႃႈ။ ၶုၵ်းၸႂ်လႆႈၶႆႈၸႂ်ထိုင်ၵေႃႈ တၼ်းၶိုတ်းယူႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်းၵေႃႈ မႃးပုၵ်ႈၸေႃႇႁူမ်ႈႁွမ်းပွင် တၼ်းလႆႈယူႇၶႃႈ ၼႂ်းဝဵင်းပဵင်းလူင် တီႈသႅင်ႇၸိၼ်းၸႅင်ႇၸေႇ။ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇ တီႈႁိူၼ်းမႄႈထဝ်ႈၶီႈထူဝ်ႇ ၽူႈႁၢင်ႈဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်ဝုတ်ႉထုငိုၼ်းလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမူင်ႈပွၵ်ႉ သၼ်ယွမ်သၢမ်ပူ သႅၼ်ႁႆးမႁႃႇထၢတ်ႈၶႃႈ မိူဝ်းပုၵ်ႈၸေႃႇႁူမ်ႈႁွမ်းပွင်လႆႈ တီႈသၼ်ယွမ်သၢမ်ပူ တီႈႁိူၼ်းမႄႈထဝ်ႈသႅင်ၶႃႈဢေႃႈ။ ပေႃးယူႇၼႂ်းဝဵင်းဝဵင်းႁႅင်ၵေႃႈ ၵႂႃႇတီႈဝၢၼ်ႈပႃႇၽႆႇ တီႈသႅင်ႇၼွင်ႉၼၢင်းပေႇ သႅင်ႇဢဵင်းၽိမ်း သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉၵႂႃႇယူႇ ၸူဝ်ႈၵႅပ်ႉၸူဝ်ႈၵမ်း ထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်းၶႃႈ။ ၵႂၢမ်းၺႃးတွင်ႈထၢမ်တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆးလႆႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ပီႈၼွင်ႉပုင်းထုၼ် ပီႈၼွင်ႉၵဵင်းတုင် ၸႃႉၸိူဝ်းၼႆႉၶႃႈ မႃးပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင် တီႈတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႈရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ မိူၼ်ၼင်ႇဝၼ်းမိူဝ်ႈၼႆႉၶႃႈ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၸ ၸဝ်ႈတၵႃႇ ၸဝ်ႈသတ်ႉထႃးၶႃႈ။ ဢၼ်ၼႆႉ ပိူၼ်ႈႁူမ်ႈႁွမ်းပွင်မႃးၵူႈပီပီၶႃႈၼႃႇ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်။ ဢၼ်ၼႆႉၵေႃႈ ဢွၼ်ႁူဝ်ထူဝ်းတၢင်းလူင်းဢလၢင်း ဢၼ်မီးမႄႈထဝ်ႈဢိူၺ်းသႅင်ၶႃႈ ပဵၼ်ငဝ်ႈပဵၼ်ၽူႈဢွၼ်ႁူဝ်ထူဝ်းတၢင်းၶႃႈၼေႃႈ။ ယဝ်ႉၵေႃႈ မႄႈပႃႈၶမ်း မႄႈပႃႈဝႅၼ်ႇ ၼၢင်းဢိူၺ်းငိုၼ်းႁွမ် ၸၢႆးလိူၼ်ၶမ်း ၼၢင်းမူဝ်ၶမ်း ၸၢႆးထုၼ်းဢွင်ႇ ၸၢႆးႁွမ်ၶမ်း ၸၢႆးလၢဝ်သႂ် ၼၢင်းၶဵမ်ဝၼ်း ယူႇဝၢၼ်ႈလူင် သိူဝ်ႇၶမ်း ပီႈၼွင်ႉဝဵင်းတႃႈၶီႈလဵၵ်းၶႃႈၼႆႉ ပီႈၼွင်ႉႁဝ်းၶႃႈ ႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်းမႃးၵူႈပီပီ။ ၽွၼ်းလီတီႈၼႆႈ တႃႇၼပႃႇရမီႇ ႁူမ်ႈႁွမ်းပွင်မႃး ပိူၼ်ႈတႅမ်ႈမႃးဝႃႈ 101 ၶၼ် 99 ပျႃးငိုၼ်းထႆး ၵူၺ်းၼႃႇဝႃႈ ၵီႈလိတ်ႉတူၺ်း ၼႂ်းထူင်ၼႂ်းထွင်း ႁူမ်ႈႁွမ်းပွင်ၵႂႃႇမႃး မၼ်းဢွၵ်ႇမွၵ်ႇဢွၵ်ႇမၢၵ်ႇ ၽွၼ်းလီမၼ်း ၼမ်ၶိုၼ်ႈမႃးထႅင်ႈ ပဵၼ်ဝုတ်ႉထုငိုၼ်းယူႇ 102 ၶၼ် 9 ပျႃး 1,209 ဝၢတ်ႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ 1000 ၶႃႈ ၵၼ်တေႃးတေႃးၶႃႈ 1000 1990 ၼႆႉၼေႃႈ 1100 900 1199 ယဝ်ႉၵေႃႈ မိူဝ်ႈလဵဝ်ၼႆႉ ပဵၼ်ငိုၼ်းယူႇ 1209 ပျႃး။ ဝတ်ႉထုငိုၼ်း ၼမ်ၶိုၼ်ႈမႃးထႅင်ႈ ဢၼုမေႃးတၼႃႇ သႃႇထု ယွၼ်းဢၶႂၢင်ႉ လူႇၵၢမ်ႇဢၢပ်ႇ တင်းမူတ်းတင်းသဵင်ႈၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸိုဝ်ႈဝႃႈ ၸၢႆးလႃႉ ၼၢင်းဢိူၺ်တၢၼ်း ပီႈၼွင်ႉတၢင်းထိူတ်ႈထႆး မႄႈၽႃႉလူင်ၶႃႈ။ ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ပီႇၸေး ဝတ်ႉထုငိုၼ်း ႁူမ်ႈလူၺ်ႈ မွၵ်ႇယႃႈၶဝ်ႈတႅၵ်ႇ ၽယွင်းတႅင်ႇၶႃႈ ၵူႈထူင်ၵူႈထွင်း မိူၼ်ၼင်ႇ ထူင်ထွင်းမိူဝ်ႈၵႆႈ မႄႈထဝ်ႈဢိူၺ်သႅင်ၵေႃႈ မီးတၢင်းၽယွင်းတႅင်ႇ မွၵ်ႇယႃႈၶဝ်ႈတႅၵ်ႇၶႃႈ။ ယွၼ်းလူႇၵၢမ်ႇဢၢပ်ႇ တင်းမူတ်းတင်းသဵင်ႈ။ တႃႇၼ ၸၢႆးလႃႉ ၼၢင်းဢိူၺ်တၢၼ်း တၢင်းထိူတ်ႈထႆး မႄႈၽႃႉလူင်ၵေႃႈ ႁူမ်ႈလူၺ်ႈ မွၵ်ႇယႃႈၶဝ်ႈတႅၵ်ႇ ၽယွင်းတႅင်ႇ ပဵၼ်ဝတ်ႉထုငိုၼ်းထႅင်ႈ 200 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸိုဝ်ႈဝႃႈ ၸၢႆးဢွင်ႇထုၼ်း လႄႈ ၼၢင်းပိၼ်း ပီႈၼွင်ႉတၢင်းဝၢၼ်ႈပုင်းထုၼ် တႃႈၶီႈလဵၵ်းၶႃႈ။ ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ပီႇၸေး ဝတ်ႉထုငိုၼ်း ႁူမ်ႈလူၺ်ႈ ၽယွင်းတႅင်ႇ မွၵ်ႇယႃႈၶဝ်ႈတႅၵ်ႇ ပဵၼ်ဝတ်ႉထုငိုၼ်း ႁဵတ်းဢၢင်ႈသၢင်ႈပွင်မႃးထႅင်ႈ 200 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸိုဝ်ႈဝႃႈ ပေႃႈသႅင် မႄႈၸွႆႈ ၵွင်းသူဝၼ်း ႁူမ်ႈလူၺ်ႈ ၼႃႈႁိူၼ်းတႃယေးၶႃႈ။ ပီႈၼွင်ႉတၢင်းဝၢၼ်ႈပႃႇယၢင်း လွႆသငူဝ်ႉၶႃႈ သီတွၼ်းမုၼ်း ၵဵင်းသႅၼ် ၵဵင်းႁၢႆး လူႇၵၢမ်ႇဢၢပ်ႇ တႃႇၸၢတ်ႈၼႆႉၸၢတ်ႈၼႃႈ ပဵၼ်ဝတ်ႉထုငိုၼ်းမႃးထႅင်ႈ 309 ပျႃး 309 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တၼ်းၶိုတ်းယူႇၶႃႈ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ။ ၶုၵ်းၸႂ်လႆႈ ၶႂ်ႈၸႂ်ထိုင် ၼႂ်းၸၢတ်ႈပၢၼ်ၵူၼ်း ၼင်ႇႁိုဝ်ႁဝ်းၶႃႈ တေဢမ်ႇလႆႈၵိူတ်ႇပဵၼ်ၵူၼ်းပႅတ်ႈလၢႆၶႃႈ။ ႁဝ်းၶႃႈ တေလႆႈႁဵတ်းဢၢင်ႈသၢင်ႈပွင် တႃႇၼတၢင်းလီ ၵွင်းမူးၵုသူဝ်ႇ ပၢၼ်ပဵၼ်ၵူၼ်း ၼင်ႇႁိုဝ်ႁဝ်းၶႃႈ တေလႆႈလႅၵ်ႈလၢႆႈ တေလႆႈယုၵ်ႉယွင်ႈတၢင်းပဵၼ်ယူႇ ဢမ်ႇဝႃႈတၢင်းယူႇလီ တၢင်းမၢၵ်ႈမီး ပၢၼ်ၵူၼ်းႁဝ်း ႁဵတ်းဢၢင်ႈသၢင်ႈပွင်ဝႆႉလႆႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသၢႆၼေႃႈ ၵႂႃႇတီႈတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင်ၶႃႈဢေႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်ႇၾႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းလႆႈတီႈၼၼ်ႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပူႇၸေႃႇၵူဝ်းၵွႆႇ ႁူမ်ႈႁွမ်းပွင်လႆႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈ သၢမ်ထပ်း သဵၼ်ႈတၢင်း လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼွၵ်ႈဝဵင်းၵဵင်းႁၢႆး တၢင်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈတႆး တလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇသၢမ် ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်ႉ ယဵပ်ႉၶူဝ်းလဵင်ႉ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆးထႅင်ႈတီႈၼိုင်ႈၵေႃႈ တီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈပုၼ်ႉ တီႈပိူၼ်ႈၵႂႃႇလႄႇၼမ်ၼမ်ဢေႃႈ။ ၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေယူႇၽၢႆႇၶႂႃမိုဝ်း ၸိုဝ်ႈလၢၼ်ႉ သႅင်ႇလၢၼ်ႉၾၢႆႉတွင်ႇ တီႈပိူၼ်ႈၶၢႆၶူဝ်းလဵင်ႉ ၶူဝ်းၼုင်ႈၶူဝ်းဝႆ ၶဝ်ႈၵႂႃႇတီႈၼၼ်ႈ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ မႃးတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃး မႄႈၶၸၢၼ်ႉ ပုင်ႇၼမ်ႉမႆႉ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၾူၼ်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင် ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းၽွင်းယၢမ်းလိူၼ် 4 မႂ်ႇ လိူၼ် 4 ၵေႃႈပဵၼ်လိူၼ်မႁႃႇမင်ႇၵလႃႇ တႃႇပီႈၼွင်ႉတႆး တေႁဵတ်းတေႁႅၵ်ႈ တေၵေႃႇတင်ႈပုၵ်းတင်ႈ ဢမ်ႇဝႃႈပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ တႄႇၼႃႈႁိူၼ်းတႃယေး မၼ်ႈၵႅၼ်ႇၵၼ်ဝႆႉၵေႃႈယဝ်ႉ။ ၼႂ်းလိူၼ် 4 ၼႆႉၶႃႈ လိူၼ် 4 မႂ်ႇ ဝၼ်းလီဝၼ်းထုၼ်းၶႃႈ တေမီးၸၼေႇ ဝၼ်းသဝ် တီႈ 21 လိူၼ် 4 မႂ်ႇ ၶိုၼ်ႈ 5 ၶမ်ႈ၊ တၼင်းၼူၺ်ႇ ဝၼ်းတိတ်ႉ တီႈ 22 လိူၼ် 4 မႂ်ႇ ၶိုၼ်ႈ 6 ၶမ်ႈ ၶီႇႁိူဝ်းၶမ်း ၵႂႃႇၵႃႉ ပဵၼ်ဝၼ်းလီဝၼ်းၵျႃႉ။ တၼင်းလႃႇ ဝၼ်းၸၼ် တီႈ 23 လိူၼ် 4 မႂ်ႇ ၶိုၼ်ႈ 7 ၶမ်ႈ ပဵၼ်ဝၼ်းႁူဝ်ၶဝ်ႈပႃး။ ပုတ်ႉတႁူး ဝၼ်းပုတ်ႉ တီႈ 25 လိူၼ် 4 မႂ်ႇ ၶိုၼ်ႈ 9 ၶမ်ႈ၊ ၵျႃႇသပတေး ဝၼ်းၽတ်း တီႈ 26 လိူၼ် 4 မႂ်ႇ ၶိုၼ်ႈ 10 ၶမ်ႈ၊ သွၵ်ႉၵျႃႇ ဝၼ်းသုၵ်း တီႈ 27 လိူၼ် 4 မႂ်ႇ ၶိုၼ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီၶႃႈ။ ၸၼေႇ ဝၼ်းသဝ် တီႈ 28 လိူၼ် 4 မႂ်ႇ ၶိုၼ်ႈ 12 ၶမ်ႈယဝ်ႉ။ တၼင်းၼူၺ်ႇ ဝၼ်းတိတ်ႉ တီႈ 1 လိူၼ် 4 မႂ်ႇ ၶိုၼ်ႈ 13 ၶမ်ႈ ပႄႉၵူႈၸဵင်ႇၼႃႈမိူင်း ၵွပ်ႈပိူဝ်ႈတၢင်းႁိူဝ်ႈပိူင်းသႂ် လိူၼ် 4 တေၵႂႃႇမူၼ်းတဵမ်ႁူၺ်ႈ တေၵႂႃႇၺႃးဝၼ်းဢၢင်ႇၵႃႇ တီႈ 3 လိူၼ်မီးၼႃး ႁူပ်ႉထူပ်းၺႃး ဝၼ်းပိၼ်ႇလၢႆႈသၢင်ႇၵၢၼ်း ၶွင်ၶူးဝႃးၸဝ်ႈႁဝ်းၶႃႈၼေႃႈ။ ၸိူဝ်းၸၢတ်ႈတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လိူၼ်သီႇ ၼႅတ်ႈႁၢင်ႈႁႅၼ်းၶႃႈ ပိူၼ်ႈတေတႆႈၵၼ်ၼမ်ထူၼ်ႈ ပီႈၼွင်ႉႁဝ်းၶႃႈ လိူၼ်သီႇပီၼႆႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်ၼႂ်းဝဵင်း တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ မိူဝ်ႈၽုၵ်ႈတေၵႂႃႇၵျွင်းဝတ်ႉၽြႃးသိင် ပေႃႈၸရေး လႆႈၶႃႈ ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းထူၵ်ႈၵူဝ်ပွၼ်ႉႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5။ ပီႈၼွင်ႉမိူင်းတႆးဢေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်ၼႂ်းဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်ၼမ်ႉ ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်းယၢၼ် လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင် ၼႂ်းဝဵင်းတၢင်းယၢၼ် တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ဝဵင်းတၢင်းယၢၼ်။ မိူဝ်ႈၽုၵ်ႈပဵၼ်ၸၼေႇ ဝၼ်းသဝ် ထီႉ 21 ၼႂ်းလိူၼ်ႁူဝ်တီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ်သီႇမႂ်ႇၶိုၼ်ႈ 5 ၶမ်ႈ ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ဝၼ်းမၼ်ႈ ဝၼ်းၵိုမ်း ႁူပ်ႉထူပ်းၺႃး ဝၼ်းၵဝ်ႈၵွင် ၶိုင်ပွင် တီႈပဵၼ်မင်ႇၵလႃႇ ၶႅမ်ႉလီၼႃႇ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈပီတႆး 2124 ပီဢင်းၵိတ်ႉ 2026 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ။ ၸိူဝ်းၸႃႉၵိူတ်ႇပီငူးဢွၼ်ႇၶဝ် ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးတိ ပုတ်ႉထၵယႃႇ မိူင်းၵလႃး မိူင်းဢိၼ်ႇတရိယႃႇပုၼ်ႉ ၵႆၼႃႇဢေႃႈ။ ၵူၺ်းၼႃႇ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႂ်ႇ ၵူမ်ႈၵွမ်ႈၼွမ်းဝႆႈ တေႃႇၸေႇတီႇထၢတ်ႈမျၢတ်ႈတီႈၵျွင်းၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈ တေႃႇငဝ်းမႆႉၺွင်ႇလီ ငဝ်းမႆႉၺွင်ႇထွတ်ႈ ငဝ်းမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈၼႃး ဢမ်ႇလီၵဵဝ်ႇၸႃး တေၸႃးႁႅၵ်ႈထႆၼႃး သွမ်ႈၼႃး ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈၽီပႂ်ႉၼမ်ႉ ဢမ်ႇလီတေၸႃႉလဵၼ်ႈၼမ်ႉ ၵႂႃႇတႃႇပႆတၢင်းတၢင်းၼမ်ႉ ၽီၵိၼ်မႃ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈ မၢၵ်ႇႁူဝ်ၶႅပ်းတိၼ် ပႆႇလီၶႃႈ။ ၶႅပ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ၼဵပ်ႉတိၼ်ၼဵပ်ႉမိုဝ်းၵေႃႈ ငိူင်ႉဝႄႈၶႃႈ။ ၵွပ်ႈပိူဝ်ႈပဵၼ်ဝၼ်းၵဝ်ႈၵွင် ဢမ်ႇလီၶိုင်ပွင် ႁႂ်ႈမီးပွႆးမႃႇ သႃႇပၢင်သွမ်းၽင်ၽီၽဝ်ၽီ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ပီႈၼွင်ႉတႆး တေလႆႈယူႇလီမၢၵ်ႈမီးၵၼ်ယဝ်ႉ လႆႈမီးငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ပိူၼ်ႈတေပုၵ်းႁိူၼ်းပုၵ်းယေး ၶိုၼ်ႈယူႇႁိူၼ်းမႂ်ႇၵၼ်ၶႃႈ။ ၺႃးဝၼ်းၵဝ်ႈၵွင် ၶိုင်ပွင်ၶႅမ်ႉၼႃႇ မိူဝ်ႈၽုၵ်ႈၼႆႉ ၸူမ်းၸွမ်းၼေႃႈ။ ယဝ်ႉၵေႃႈ တၢင်းႁိူဝ်း ပိုင်ႈသႂ်ႇၽႃႉ တီႈသႅင်ႇ ၶိတ်ႉတူၵ်းသႂ်ႇၼင်ႇပၢတ်ႇ 6 ထႅင်ႈ 6 ပၼ်ႇၶိုၼ်ႈ ၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႇ 27 ၸီႇဝသမၼယၢမ်း ယၢမ်းလီ လႄႈ လွင်ႈၵၢၼ်သႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉ ထႅင်ႈဝၼ်းလီ ၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်ႇၽီ ဢမ်ႇမီးယၢၼ်ႇသူႇၽေးၶဵၼ်ယႃႉတဝ်ႇၵဝ်ႇ တေႃႇတၢင်းတေၸႃႉႁဵတ်းဢၵ်ႉၶွင်ႁဝ်း ႁွင်ႉၶွၼ်ႇၶွၼ်ႇၵေႃႈမႃး ၵဵဝ်ႇၸႃးၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ်ၵေႃႈၶႅမ်ႉၼႃႇ ပဵၼ်ဝၼ်းမႁႃႇသလေႃးၵ ပႃၶဝ်ႈသႆး ၶဝ်ႈငၢႆႈ ဢွၵ်ႇယၢပ်ႇ ၶဝ်ႈၼမ် ဢွၵ်ႇဢေႇ ပဵၼ်ဝၼ်းတဵမ်ဝၼ်းလူၼ်ႉ ဢၵျူဝ်းၼမ်ႉတွၼ်းၽွၼ်းလီ လႆႈတဵမ်တေႃႇပေႃးလူၼ်ႉ ပဵၼ်ဝၼ်းဢမရိသၸုၵ်ႈ တေၸႃႉၵႃႉၶၢႆ ယွၼ်းတၢင်းၸွႆႈထႅမ် ၽူႈယႂ်ႇၵူၼ်းလူင် သြႃႇသမႃး ပူႇၵႄႇပူႇၵၢင်ႉ ဢုၵ်ႉၵထ ႁႃႇလူဝ်ႇ ၶႅမ်ႉၼႃႇ ပၢင်ဢဝ်လၽွႆႈ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်ဢဝ်ၽယွင်း ဝႃႇၸႃႇသထေး ႁိုၼ်းယေး ငိုၼ်းၶမ်းၼမ်တႃး သီႇသူပ်းပႃး ႁူပ်ႉထူပ်းၺႃးဝၼ်းလႃႇ ၸႃႉလွင်ႈၸုၵ်းလွင်ႈလၢပ်ႈ တၢင်းမၢၵ်ႈတၢင်းမီး ႁဵတ်းႁႅၵ်ႈ သူးတွင်းတိူင်ႇ တေလီတေမျၢတ်ႈ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း ၵူဝ်းၵႆႇၽႆးၸပ်းတဵၼ်းတႆႈ ၵၢင်ၼႂ်လႆႈၵၢင်ၶမ်ႈလီၶႃႈ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ်ၵေႃႈလႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇဢၵျူဝ်းၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တႄႇဢဝ်ၼႆႉၵႂႃႇၼႃႈ ႁႂ်ႈလႆႈယူႇလူၺ်ႈတၢင်းယူႇလီ ႁႂ်ႈလႆႈယူႇလူၺ်ႈတၢင်းမၢၵ်ႈမီး ႁႂ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်း ထိုင်သၼ်ႇတၵၢင်ၸႂ် ဢလူဝ်ႇပထၼႃႇၶွင်ၽႂ်မၼ်း ပၵ်းပိူင်လႆႈ ယိူင်းမၢႆၸမ်ၵႆတၢၼ်ႇလႂ်ၵေႃႈ ၸဵဝ်းၵႂႃႇႁွတ်ႈၵႂႃႇၽႅဝ် ႁွတ်ႈၽႅဝ်ယဝ်ႉၼႆၵေႃႈ ႁႂ်ႈလႆႈၸႂ်ႉၸၢမ်းႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈႁူပ်ႉထူပ်းထိုင်ၺႃး သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃးမျၢတ်ႈ လႆႈယုၵ်ႉယွင်ႈလႅၵ်ႈလၢႆႈ သၽႃႇဝၸၢတ်ႈပၢၼ်ၵူၼ်း ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေး ၼႃႈႁိူၼ်းတႃယေး ႁႂ်ႈလႆႈလီသေဢွၼ်တၢင်းသေၵဝ်ႇ ၶိုၼ်ႈယႂ်ႇမၢၵ်ႈမီး ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ဝၼ်းၵၢတ်ႇၼႃႇဝွၼ်း ယၢမ်းဝၼ်းၵေႃႈၼွႆႉလူင်း ပဵင်းယၢမ်းတႆးဝဵင်းၶဝ်လူင်းမႃး မႃးၵႃႉၶၢႆၶူဝ်း ၵၢတ်ႇၼႃႇဝွၼ်း ၵၢတ်ႇၼႃႇဝွၼ်း။ ၼႂ်းၵၢတ်ႇၼႃႇဝွၼ်း ၵႂၢမ်းသိုဝ်ႉၵႂၢမ်းၶၢႆမေႃပၼ် ယၢမ်းဝၼ်းၶႂ်ႈသမ်ႉ 10 မူင်း။